ၶွၼ်ႇႁၵ်ႉဢိူဝ်ႈ ပီႈမိူဝ်ႈၼႆႉ သူလႄႈႁဝ်းလႆႈမႃး ႁူပ်ႉၺႃးမႅၼ်ႈၵၼ် လႆႈႁၼ်လႆႈတူၺ်း ပီႈၵွႆးၶႂ်ႈမီးၶေႃႈၵႂၢမ်း ယွင်ႈဢၼ်တေႃႇယိင်းၼွင်ႉသႅင်ၼၢင်း။ ၼႆႉၼႆႉ ပီႈတီႈလၢတ်ႈမႅင်ႇ သႅင်ဢၼ်ၽေႃးတၼ်းၼွင်ႉထွမ်ႇၼႃႈ ထွမ်ႇၼႃႈ ၸၢႆးပီႈပၢၵ်ႇဝႃႈ မီးၶေႃႈၵႂၢမ်းမႃးဢွၼ်ႇ သူၼွင်ႉတွင်း ၵႂၢမ်းၵဵပ်းမၢတ်ႈမၢႆၽၢင်။ ၸူမ်းၸိူဝ်းတီႈၶႃႈဢေႃႈ။ ၼၢင်းၼွင်ႉဢိူၺ်း ပီႈၽွင်းမိူဝ်ႈမႃးလႆႈ ဢၼ်ႁူပ်ႉၵၼ်တီႈ ႁႃတိူင်းၵေႃႈၼေႃႈ လပ်းမိူင်းသူ မီးၼႃႇမီးယႂ်ႇ သူၼွင်ႉၼၢင်းလူဝ်ႇသင်ဢေႃႈ ၸိုင်ၸင်ႇမႃးႁွတ်ႈမႃးထိုင်ၼႆဢေႃႈ ၼႆဢေႃႈၼေႃႈ။ ၵေႃႈထွမ်ႇၼႃႇၼွင်ႉဢိင်ဢႃႈ။ သင်ဝႃႈၼွင်ႉပီႈဢၼ်သီႁိူၼ်း ယၢၼ်သီလႃႇပႄႉၵႄႇၸူးၵေႃႈၼေႃႈ ဢွၵ်ႇမႄႈတၢင်းသွင်ၼေႃႈ။ ထွင်ႇဝတ်ႉပွတ်းၼႆႉ သေလႄႈၶမ်း လူဝ်ႇသင်လႄႈၼၢင်းမႃး။ ၼႆႉၼႆႉ ၼွင်ႉပီႈၽႅဝ်ပွင် ထွင်ႇသူထၢၼ်ႇၼူၼႃႇၶႃႈ ၵပ်းၶွၼ်ႇ လွၼ်ႉတွၼ်ႈမိူင်းၼႆႉ ဢိူဝ်ႈ ပီႈၼေႃႈ ၸူႉယီႈ ၸွင်ႇယိင်းၼွင်ႉၵဝ်ပႃး။ ၽႃယွတ်ႈလမ်ၵေႃႈၼေႃႈ ၸမ်ၸိုင်ႁၵ်ႉယိင်းပီႈၼေႃႈ ယၢၼ်လွတ်ႈပွတ်း တွၼ်ႈတိူင်းလပ်းမိူင်းၼႆႉ သဵဝ်ႈသေၶျွင်ႈသေၶႃႈ ၵၢၼ်ယၢဝ်းဢၼ်သႅင်ၼွင်ႉၼၢင်းလွတ်ႈၽေး ဢယၢၼ်ႇတႆႈသေပၢမ်းမႃး ၵွင်မႃးၵၢႆၼေႃႈ ၼေႃႈ။ ၼႆႉၼႆႉ ဢမ်ႇၼၼ်ၵေႃႈ ၶမ်ႈတီႈ ယိင်းဢၼ်ၼွင်ႉပိူၼ်ႈၸၢင်ႈပီႈၼေႃႈ၊ ဢမ်ႇၼၼ်ၵေႃႈ ၶမ်ႈတီႈဢမ်ႇသႅင်ၼွင်ႉမႃး ၵႃႈပီႈမႃးၶၢႆၼေႃႈ။ ၸၢႆးလႆႈႁၼ်ႁူပ်ႉၵၼ်ယဝ်ႉ ပီႈမီးၶေႃႈၵႂၢမ်းတၵ်းသူ တေႃႇယိင်းၼွင်ႉၵဝ်တွင်း။ ၼႆႉၼႆႉ ပီႈၵေႃႈ ၸင်ႇၵွႆႈႁဵတ်းပဵၼ်လႅင်းၵႃႈ ႁႃဝႃႈမႅင်ႇသႅၼ်း ၽူဝ်တၼ်းၼွင်ႉလၢတ်ႈငၢႆႈ ၸၢႆးၽႄႈ ၵႄႈပိူၼ်ႈၼွၵ်ႈၶမ်းမႃး ယူႇလီၸိုၼ်ႈၵွင်ႈၵွင်ႈ။ ႁွင်ႈတႃႇလဵဝ်ၼႆႉ ၼၢင်းႁၢင်ႈလီပီႈၼေႃႈ ၶႅၼ်းတေႃႈၶမ်ႈ ၼွင်ႉၶိုၼ်းတုမ်ႉတွပ်ႇမႃးပဵၼ် ပၼ်ၶေႃႈၵႂၢမ်းပီႈဢိတ်းဢွၼ်ႇ ဢွတ်ႇယိုင်ႈယွၼ်း ပိုင်ႈတၢင်းသူလူးဢေႈ လူးဢေႈၼေႃႈ။ မီးၸိူင်ႉၼႆၵႂႃႇ ၼွင်ႉယိင်းဢႃႈၼႃႈ။ ၵမ်းၼႆႉ ၼွင်ႉမျႃႉတီႈဢွၼ်ႇ သမ်ႉတေမီးတင်း ၶေႃႈၵႂၢမ်း တူင်ႉတွပ်ႇ ပီႈၸၢႆးၽႃႉလင်ႁၢင်ႈလီဢၼ်ၼႆႉ ၼႆ ပႂ်ႉထွမ်ႇသေၵမ်းၼႃႈ ပီႈဢိူၺ်း။ မႃးတီႈပၼ်ႇႁွမ်ပွမ်ၽႃႈ မီးၼိူဝ်ၽူၺ်လၢင်း သူၼႆႉမုၼ်သေၸၢမ်ၶမ်း မႃးၵႄႈမီး သုင်ၼႃႇႁတ်းၼေႃႈ။ ယူႇတီႈၼွင်ႉသွင်လၢတ်ႈၶႃႈဢေႃႈ ပီႈဢိူၺ်း။ ၸၢႆးပီႈ ၵေႃႈယူႇလီၵိၼ်ဝၢၼ်ယူႇ ၼွင်ႉၵေႃႈယူႇလီၵိၼ်ဝၢၼ် ႁဵတ်းၵၢၼ်တူဝ်တွၼ်း ပုၼ်ႈၽွၼ်းပီႈလီၼေႃႈ ၸင်ႇလႆႈမႃးႁူပ်ႉၺႃးၵၼ်ၼေႃႈ ႁၵ်ႉၼေႃႈ။ ၼေႃႈ ၼႆႉၸၢႆးပီႈၼေႃႈ ယိင်းၼၢင်းတီႈလၼ်ႇၼႆႉ ၸၢႆးပီႈလႅင်း ပၢင်ၵၢင်ၸႂ်ၼေႃႈ ပီႈၵၢင်ၸႂ်။ ပီႈတူၺ်းလိူင်ႈမိူၼ်မႅၼ်ႈတႄႉၼေႃႈ ပီႈဢၼ်ဝႃႈ ၼႆႉတွၼ်ႈထၢၼ်ႇၼႃႇ မိူဝ်ႈတႆးဢၼ်ယူႇ ၸင်ႇလႆႈသူၼ်မႃး ပၢင်ထွတ်ႈတွၵ်ႇ ယိင်းၼွင်ႉၼၢင်း လႆႈမႃးႁွတ်ႈမိူင်း သူၶၼ်ၼမ်ယမ်ၼႆႉၸႂ် ၶိုၼ်းလင်တၢင်းၵႃႈၶူဝ်ၵုၼ်ၼႃႇ ၼႆၵေႃႈ ယိင်းၼွင်ႉဢမ်ႇသူၼႃႇ ပဵၼ်လုၵ်ႈၵူၼ်းယၢၵ်ႈၵူၼ်းၼႃႇၽၢၼ် ႁဵတ်းၸႂ်ၵိၼ်ႁႂ်ႈလေႃးၵၢၼ်ၶဝ်ၶႃႈ။ ပီႈၼွင်ႉၼႆႉၶဝ်ပဵၼ် လုင်းမီးၵူၼ်းၽၢၼ် ႁဵတ်းၵိၼ်ၵၢၼ်သူၼ်ၼၼ်ႉ ၸမ်ၵႃႈပီႈၸၢႆးၽၢၼ် ငိုၼ်းတွင်းထွမ်ႇပျေႃႇပျေႃႇ ဢဝ်ၶေႃႈၵႂၢမ်းမႃးၵၼ်လႄႈပီႈဢိူၺ်း။ ယိင်းၼွင်ႉၼႆႉၵေႃႈ ယိင်းၼႃႈသတၢင်း တွၼ်ႈမိူင်းသုၶမ်းၼႆႉ ၼွင်ႉၶွင်ဝႃႈ မိူင်းသုၶမ်းၼႆႉ မီးထႅင်ႈသႅင်လုၵ်ႈသူၺ်ႇ ၽေႃႇလီတူၺ်းၼႆႉ ဢေႃႈလီဢႃႈတူၺ်း။ ပီႈၼွင်ႉၵေႃႈ ယိၼ်းၶႃႈ လႃႈလၢင်းသတၢင်းတႄႉတႄႉၶႃႈ ယိၼ်းပျေႃႇတႄႉၼင်ႇဝႃႈ မိူင်းသုၶမ်းဢွၼ်ႇၵူၼ်းၶတ်းၵႂၢင်ႈဢႃႈၼေႃႈ။ တႆးပီႈၸဝ်ႈ ယၢမ်းမိူဝ်ႈယိင်းၼွင်ႉၽႅဝ်ႁၼ်မႃးတီႈမိူင်းသုၶမ်းၼႆႉ ႁႃၵူၼ်းႁၵ်ႉပႅင်းလိၵ်ႈၼၢင်း တေႃႇႁႃမႃးပႃႇလႃႇပႃႇ ၼေႃႈမႂ်ႇမီးၵေႃႉၵူၼ်းၼႃႇလႆႈ တီႈဢႃႇ တီႈဢႃႇၼႆႉ ၸိုဝ်ႈတီႈၼွင်ႉၸွင်ႇလၢတ်ႈယဝ်ႉပီႈဢိူၺ်း။ ၼႆႉၼႆႉ ပီႈၵမ်းၼႆႉ ၶႅၼ်းတေႃႈ ယုၵ်ႉထေႃႇၵႂၢမ်းမႃး လမ်ႇသၢၼ်ယိင်းၼၼ်ႉ တေပႆတွင်ႈထွမ်ႇဢဝ်ၶေႃႈၵႂၢမ်းသူ။ ၸၢႆးပီႈၸဝ်ႈ ယၢမ်းတေႃႈလဵဝ်ၼႆႉ ၶိုၼ်းလၢတ်ႈၼႄၼွင်ႉၸိူဝ်းပေႃး ၸႅင်ႈလႅင်း ပွင်ႇၸႂ်ၶေႃႈ လိူဝ်ပီႈၸၢႆးဢႃႈၶေႃႈ။ ပီႈၼင်ႇႁိုဝ်မဵတ်ႉတႃႇ ပီႈလွၼ်ႉၼွင်ႉၸိုင်ႁိုဝ် ပေႃးၵွင်ႈလိမ်ႇၵဵဝ်ႇ ၼၢင်းသူးတွင်းမုင်ႈမွင်း ယူႇၸဵမ်မိူဝ်ႈဝၼ်းၼႃႈဝႃႈ။ ၸွႆႈလိူဝ်ၸႂ်ပီႈၸဝ်ႈ ပီႈလႆႈပီႈထွတ်ႈပီႈမျၢတ်ႈ ဝၼ်းထွတ်ႈဝၼ်းမျၢတ်ႈ လိူၼ်ထွတ်ႈလိူၼ်မျၢတ်ႈ သူလဵဝ်လႆႈမႃးႁုပ်ႈၺႃး တေႃႇမွင်ၼေႃႈဢွၼ်ႇသႃႇ သၢင်ႈမိူင်းၵႆ တၢင်ႇၽႃႇၼႃႈမိူင်းသႂ် ဢိူၼ်ႈႁႃႉ ဢိူၼ်ႈၼၼ်ႉ။ ဢေႃႈ ႁၢင်ႈလဵၼ်ႈပီႈၸၢႆးၽႃႉလင်ၼႆႉ ပီႈသမ်ႉယူႇတီႈလႂ် သဝ်းတီႈလႂ်ၼႆႉ ၶႅၼ်းဢဝ်ၶိုၼ်းမွၵ်ႇလၢတ်ႈၼႄ ၼွင်ႉမျၢတ်ႈတီႈသေၵမ်းလႄႈ ပီႈဢိူၺ်း။ ႁႂ်ႈတူၺ်းလင် ၶူဝ်သင်တူၵ်းၶိုၼ်ႈလႆႈ ၼူၵ်ႉသႆႈဢမ်ႇလီ ဢေႇလူၸၢင်ႈပၢႆႈ ၶဵတ်ႇၶႃလၢႆ ဢမ်ႇလီယိူင်ႈသင်သီႈ ၵူၼ်းမီးၼီႈ ၸၢင်ႈၵႆႉငဝ် ၵူၼ်းမီးႁဝ်း ၸၢင်ႈၵႆႉတိူၼ်ႇ ၾႆးမႆႈထိူၼ်ႇ ၸၢင်ႈၵႆႉလၢမ်း ၵႂၢမ်းလႆႈဝႃႈ ၽႃႉလႆႈမၵ်း မၢၵ်ႇႁိၼ်ႁၵ်း ၵပ်းဢမ်ႇလႆႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ပိုၼ်ၽႄႈသိုပ်ႇသၢၼ် ၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈၼေႃႈ။ ထွမ်ႇတဵဝ်းငဝ်း တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၵိူတ်ႇဢွၵ်ႇပဵၼ်ၵူၼ်းမႃး ထူပ်းၺႃးၸီႉၼႃႇ ၼႂ်းမိူင်းၶူင်းၵၢင်ၼႆႉ ၵိူတ်ႇဢွၵ်ႇပဵၼ်ၵူၼ်းမႃး ထူပ်းၺႃးၸီႉၼႃႇ ၼႂ်းမိူင်းၶူင်းၵၢင်ၼႆႉ ဢမ်ႇပဵၼ်လႆႈဢမ်ႇမီး ငိုၼ်းၸွမ်းလႆႈတဵမ်ထူၼ်ႈ ၵူၼ်းမီးၸိူင်ႉၼင်ႇၶဝ် ၵိူတ်ႇဢွၵ်ႇပဵၼ်ၵူၼ်းမႃး ထူပ်းၺႃးၸီႉၼႃႇယဝ်ႉ။ ၸိူဝ်းႁဝ်းၵူၼ်းၽၢၼ်ၼႆႉ ဢမ်ႇပဵၼ်လႆႈဢမ်ႇမီး ငိုၼ်းၶမ်းၵေႃႈဢမ်ႇႁၼ် ၵူၼ်းမဵဝ်းၸိူင်ႉၼင်ႇႁဝ်း ဢၼ်ၵဝ်ပႆႇႁူႉ ယင်းမီးတင်းၼမ် ၵႂၢမ်းၵူၼ်းၽၢၼ်ဢမ်ႇၵႃး ၼႃႈလဵၵ်ႉၼႃႈယႂ်ႇ ၶဝ်မေႃၸွမ်းဢုပ်ႇလၢတ်ႈ ၵွပ်ႈပိူဝ်ႈမၢၵ်ႇႁိၼ်ၶူး ၼမ်ႉဢမ်ႇတဵမ်ပုင် မၼ်းၶိုၼ်းမီးသဵင်ယဝ်ႉ။ ၵိူတ်ႇဢွၵ်ႇပဵၼ်ၵူၼ်းမႃး ထူပ်းၺႃးၸီႉၼႃႇ ၼႂ်းမိူင်းၶူင်းၵၢင်ၼႆႉ ဢမ်ႇပဵၼ်လႆႈဢမ်ႇမီး ငိုၼ်းၸွမ်းလႆႈတဵမ်ထူၼ်ႈ ၵူၼ်းမီးၸိူင်ႉၼင်ႇၶဝ် ၵိူတ်ႇဢွၵ်ႇပဵၼ်ၵူၼ်းမႃး ထူပ်းၺႃးၸီႉၼႃႇယဝ်ႉ။ ၸိူဝ်းႁဝ်းၵူၼ်းၽၢၼ်ၼႆႉ ၶမ်းၵေႃႈဢမ်ႇႁၼ် ၵူၼ်းမဵဝ်းၸိူင်ႉၼင်ႇၵဝ်ႇ။ ဢၼ်ၵဝ်ပႆႇႁူႉယင်းမီးတင်းၼမ် ၵႂၢမ်းၵူၼ်းၽႃႈၼမ်ႉၵႃႈ ၼႃႈလဵၵ်ႉၼႃႈယႂ်ႇၶဝ် မေႃၸွမ်းဢုပ်ႇလၢတ်ႈ ၵွပ်ႈပိူဝ်ႈမၢၵ်ႇႁိၼ်ၽူႈ ၼမ်ႉဢမ်ႇတဵမ်ပုင် မၼ်းပဵၼ်မီးသဵင်ယၢဝ်း ၵိူတ်ႇဢွၵ်ႇပဵၼ်ၵူၼ်းမႃး ထူပ်းၺႃးၸေႇၼႃႇဢိူဝ်ႈ ၼႂ်းမိူင်းၶူင်းၵၢင်ၼႆႉ ဢမ်ႇပဵၼ်လႆႈဢမ်ႇမီး ငိုၼ်းၸွမ်းလႆႈတဵမ်ထူၼ်ႈ ၵူၼ်းမီးၸိူင်ႉၼင်ႇၶဝ် ၵိူတ်ႇဢွၵ်ႇပဵၼ်ၵူၼ်းမႃး ထူပ်းၺႃးၸေႇၼႃႇယဝ်ႉ။ ၸိူဝ်းႁဝ်းၵူၼ်းၽၢၼ်ၼႆႉ ဢၼ်ပဵၼ်လႆႈဢမ်ႇမီး ငိုၼ်းၶမ်းၵေႃႈဢမ်ႇႁၼ် ၵူၼ်းမဵဝ်းၸိူဝ်းၽၢၼ်ႁဝ်း ငိုၼ်းၶမ်းၵေႃႈဢမ်ႇႁၼ် ၵူၼ်းမဵဝ်းၸိူဝ်းၽၢၼ်ႁဝ်း ငိုၼ်းၶမ်းၵေႃႈဢမ်ႇႁၼ် ၵူၼ်းမဵဝ်းၸိူင်ႉၼင်ႇႁဝ်း ငိုၼ်းၶမ်းၵေႃႈဢမ်ႇႁၼ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ တေၶဝ်ႈၼႃႈလီၵွင်မွင်းယၢမ်းမႅၼ်ႈမႃး လႆႈယိၼ်းၵႂၢမ်းတႆးပၢၼ်ၵဝ်ႇ ၽူႈၶႅၼ်ႇၽူႈလူင်ႉလႅၼ်ႇ တၢင်းတႅမ်ႈတွင်းႁွင်ႉ ဢမတၵႂၢမ်းတႆးပၢၼ်ၵဝ်ႇ ၼၢင်းမျႃႉတီႇလႄႈ ၸၢႆးၽႃႇလင် ႁွင်ႉဝွၵ်ႈဝၢၵ်ႈၵၼ်သေလႄႈ တေငဝ်ႈၶဝ်ႈ ၼႂ်းၵႂၢမ်းပုၵ်ႉတီႈၼိုင်ႈ ၵေႃႈပဵၼ်ၼမ်ႉၵႂၢမ်းၶွင် ၽူႈၶႅၼ်ႇၽူႈလူင်ႉလႅၼ်ႇ တၢင်းတႅမ်ႈတၢင်းႁွင်ႉ ၵႂၢမ်းတႆးပၢၼ်မႂ်ႇ ႁွင်ႉဝႆႉၵဝ်ႇၵဝ်ႇ ပေႃႈထဝ်ႈသၢႆမၢဝ်း ၵႂၢမ်းၵူၼ်းၽၢၼ်ဢမ်ႇၵႃး ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပၢၼ်ပဵၼ်ၵူၼ်း ဢမ်ႇဝႃႈယူႇၼႂ်းလူၵ်ႈလေႃးၵုတ်ႉတရ လေႃးၵီႇယၵေႃႈယဝ်ႉ တေလီတေၵျႃႉ ဢၼ်ဝႃႈၼၼ်ႉၵေႃႈ ၵူၼ်းႁဝ်း တေလႆႈယူႇလူၺ်ႈလွင်ႈ ၵဵဝ်ႇလူၺ်ႈလွင်ႈ ၵၢၼ်ႁဵတ်းသၢင်ႈ လွင်ႈတၢင်းလီသေလႄႈ ဝႃႇသၼႃႇပႃႇရမီႇႁဝ်း တၵ်းတေလႆႈထိုၵ်ႇ ၼႃႈၵၢၼ်တီႈလီ ၼႃႈႁိူၼ်းတီႈလီ ငိုၼ်းၶမ်းပိတ်ႉၸေးတီႈလီ ၼမ်လိူင်ႇၵႂႃႇၼႃႈ ၼၼ်ႉၼေႃႈ ပၢၼ်ပဵၼ်ၵူၼ်း ထိုင်တေလႆႈမီးၵႃႈမီးၶၼ်။ ပေႃးႁဝ်းယူႇၵႃႈဝႃႈၵႃႈပဵၼ် ႁဵတ်းၵႃႈဝႃႈၵႃႈပဵၼ် ဢမ်ႇတူၺ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် လိူၼ်မႂ်ႇ လိူၼ်လွင်ႈ လိူၼ်မူၼ်း လိူၼ်လပ်း တၢင်းၵျၢင်ႉလီၵမ်လီ ဢၼ်လႂ်တၢၼ်ႇလီဝႄႈ ဢၼ်လႂ်တၢၼ်ႇလီတႄႉလီတင်ႈ တီႈၼင်ႈတီႈၵွၼ်း တီႈယူႇတီႈၵိၼ်တီႈသဝ်း ဢမ်ႇႁၼ်တၢင်းဢယေးယႂ်ႇလွင်ႈသင် ၵႂႃႇဢုပ်ႇၸွမ်းၽႂ်လႂ်ၵေႃႈယဝ်ႉ ပဵၼ်ပီႈပဵၼ်ၼွင်ႉၵၼ်ၵေႃႈယဝ်ႉ ပိူၼ်ႈၵေႃႈဢမ်ႇမႃးတၢၼ်ႇႁဝ်း ပဵၼ်ပီႈပဵၼ်ၼွင်ႉ ပဵၼ်တႆးၵေႃႉတႆးသေႇၵၼ်မႃးၵေႃႈယဝ်ႉ မိူဝ်ႈၵေႃႉလဵၵ်ႉယႂ်ႇမႃး ပေႃးႁဝ်းပဵၼ်ၵူၼ်းဢမ်ႇဢဝ်တဝ်ႈဢဝ်ထၢၼ်ႇ ဢဝ်ၵႅတ်ႉဢဝ်ၽိုၼ်း ပိူၼ်ႈၵေႃႈဢမ်ႇႁၼ်ၵႃႈၶၼ်တၢင်းပဵၼ်ၵူၼ်းႁဝ်း။ ပေႃးၸိူင်ႉၼင်ႇၼၼ် ၼမ်ႉၵႂၢမ်း ၽူႈၶႅၼ်ႇၽူႈလူင်ႉလႅၼ်ႇၶိူဝ်းတႆး ထိုင်လႆႈႁွင်ႉဝွၵ်ႈဝၢၵ်ႈဝႆႉပၼ် ပဵၼ်ႁႅင်းၸႂ် ပၼ်ႁႅင်းၸႂ်တေႃႇ လုၵ်ႈလၢၼ်ပီႈၼွင်ႉတႆးၼေႃႈ။ ၵႂၢမ်းၵူၼ်းၽၢၼ်ၼၼ်ႉ မၼ်းဢမ်ႇၵႃးပဵၼ်ၼင်ႇၼႆၶႃႈ။ တႄႉဢမ်ႇတႄႉၵေႃႈ တူၺ်းဢဝ်ၶႃႈ၊ ႁိမ်းႁွမ်းႁဝ်းၼႆႉၵေႃႈ ႁၼ်ၵမ်းလဵဝ်ဢႃႉ ပီႈၼွင်ႉႁဝ်းၶႃႈၼေႃႈ။ ဢူဝ်ႈ မိူဝ်ႈႁဝ်းမီးငိုၼ်းၶမ်းပိတ်ႉၸေး ဢုတ်ႉၸႃႇပိတ်ႉၸေး ႁိူဝ်ႈႁိူင်းပိူင်းသႂ် တႆးၵေႃႉၼမ်ၼႃႇၶႃႈ၊ ပီႈၼွင်ႉၵေႃႈ လိူင်ႇၼႃႇၶႃႈ၊ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ဢလူဝ်း လိူင်ႇၼႃႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မိူဝ်ႈလႂ်ႁဝ်းယုပ်ႈယွမ်းမႃး ၼမ်ႉၵၢမ်ႇႁဝ်းဢူၼ်ႈပိူဝ်ႉမႃး ဢမ်ႇၸႂ်ႈပီႈၼွင်ႉၵဝ် ဢမ်ႇၸႂ်ႈပီႈၵဝ် ဢမ်ႇၸႂ်ႈၼွင်ႉၵဝ် ဢမ်ႇၸႂ်ႈလုၵ်ႈလၢၼ်ၵဝ် ဢမ်ႇၸႂ်ႈတႆးၵေႃႉၵဝ် ၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ် ပၢၼ်ပဵၼ်ၵူၼ်း ဢၼ်လႂ်လီ ဢၼ်လႂ်ၵျႃႉ ယူႇၼႂ်းလူၵ်ႈလေႃးၵီႇယ လူဝ်ႇမေႃဝိၼ်ႇဝၢႆႇၼႃႈ သုတ်းၶဝ်ႈႁႃၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈႁူႉၼိုင်ႈ ၼွင်ႉႁူႉသွင်၊ ပီႈႁူႉသွင် ၼွင်ႉႁူႉၼိုင်ႈ၊ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင်ၶႃႈ။ တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးၶႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင်တၢင်းႁူင်းပွႆႇသဵင် တၢင်းဢွမ်ႇလုမ်ႈ တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉၵူႈတီႈၵူႈတၢင်း သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉၼွင်ႉလႄႈ ပီႈၵေႃႈယဝ်ႉ ႁူမ်ၸူမ်းႁပ်ႉတွၼ်ႈ တၢင်းလႅင်းယူႇထုပ်ႉပႃႇ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းၵၼ် ယႂ်ႇယႂ်ႇၼမ်ၼမ်ၶႃႈၼေႃႈ။ ပၢၼ်ၵဝ်ႇၼၼ်ႉ တေလႆႈမီးမၢႆၽူင်း ၶႃႈႁဝ်းယူႇတီႈႁၢင်ႈၽၢင်ၶွင်ပၢၼ်ၵဝ်ႇၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ မွင်တီႈမွင်တၢင်း ပီႈၼွင်ႉႁဝ်းၶႃႈၵေႃႈ ၵႂႃႇၺႃးပိူၼ်ႈပႅတ်ႉပိူၼ်ႈလႅၼ် ပီႈၼွင်ႉႁဝ်းၶႃႈၵေႃႈယဝ်ႉ မၼ်းလႃႇ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇလူဝ်ႇလႆႈမီးဝူတ်ႈမီးၵၢမ်ႇ ၶၢမ်ႈဝူတ်ႈၶၢမ်ႈၵၢမ်ႇတေႃႇၵၼ်ၶႃႈ။ ၵူၼ်းႁဝ်းယူႇၼႂ်းၵမ်ႇၽႃႇလေႃးၵ ၽူႈမီးပိင်ႇၺႃႇၺၢၼ်ႇၼၼ်ႉ ဝႃႈၼၼ်တႄႉ ပိူၼ်ႈလႆႈဢဝ်ၸိုဝ်ႈၵေႃႉၼၼ်ႉၵေႃႉၼႆႉ ပႅတ်ႉလႅၼ်ႁႃၵိၼ်။ ၵူၺ်းၼႃႇဝႃႈ ပိူၼ်ႈၵေႃႈႁႃတၢင်းပိင်ႇၺႃႇၺၢၼ်ႇ ၼင်ႇႁိုဝ် တူဝ်ၸဝ်ႈၵဝ်ႇၼၼ်ႉ တေလႆႈမီးသိၼ် မီးသမႃႇထိ မီးပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ ပိူၼ်ႈၶတ်းၸႂ်ၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈလႆႈဢဝ်ၵေႃႉၼၼ်ႉၵေႃႉၼႆႉ ၵႂႃႇပႅတ်ႉၵႂႃႇလႅၼ် ႁင်းၵေႃႉၼၼ်ႉၵေႃႉၼႆႉ လႆႈလူႉလႆႈသုမ်း ပိူၼ်ႈႁဵတ်းၵၼ်လူးၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်ႉၶိူဝ်းတႆးႁဝ်းၶႃႈ ႁဝ်းၶႃႈၼပ်ႉယမ် ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၽူႈမီးၵုင်ႇမီးမုၼ်ၵၼ်ၼႆလႄႈ ၶိူဝ်းတႆးႁဝ်းၶႃႈ တေလႆႈဢဝ်တၢင်းသိုဝ်ႈယူဝ်းၼႆႉ ပီႈၼွင်ႉႁဝ်းၶႃႈ။ ဢလၢင်းၶွင်ပီႈၼွင်ႉတႆးႁဝ်းၵေႃႈ ႁဝ်းမီးတၢင်းသိုဝ်ႈယူဝ်း တေႃႇတူဝ်ၸဝ်ႈၵဝ်ႇ တေႃႇၼႃႈႁိူၼ်း တေႃႇပေႃႈတေႃႇမႄႈ တေႃႇပီႈတေႃႇၼွင်ႉ တေႃႇၵူၼ်းၼႂ်းဝၢၼ်ႈၼႂ်းမိူင်း တေႃႇၵူၼ်းၸိူဝ်ႉၶိူဝ်းလဵဝ်ၵၼ်ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ တၢင်းသိုဝ်ႈယူဝ်းဢၼ်ဝႃႈၼၼ်ႉတႄႉ သိုဝ်ႈၵိၼ်မူတ်းၶႃႈ ၵူတ်ႉၵိၼ်ႁိုင်ၶႃႈ ပီႈၼွင်ႉႁဝ်းၶႃႈ။ တွင်းဝႆႉႁႂ်ႈလီလီ ၵႂၢမ်းပူႇႁဝ်းၼၢႆးႁဝ်း တႅမ်ႈပွၵ်ႈဝၢၵ်ႇဝႆႉပၼ်ယဝ်ႉ ပဵၼ်ဢမတၵႂၢမ်း ဢေႃးဝႃႇတၶွင်ၶိူဝ်းတႆးႁဝ်းၼေႃႈ။ သိုဝ်ႈၼၼ်ႉၵိၼ်မူတ်း ၵူတ်ႉၼၼ်ႉၵိၼ်ႁိုင်။ သိုဝ်ႈတေဢဝ်ပေႃႈဢဝ်မႄႈ တေႃႇပေႃႈထဝ်ႈမႄႈထဝ်ႈႁဝ်းမႃး ပၢၼ်ပေႃႈထဝ်ႈမႄႈထဝ်ႈ ပၢၼ်ႁဝ်း ပၢၼ်လုၵ်ႈပၢၼ်လၢင်း ပၢၼ်လုၵ်ႈပၢၼ်လၢၼ် ၵိၼ်သဵင်ႈ ပီႈၼွင်ႉႁဝ်းၶႃႈ ၵႂႃႇတၢင်းလႂ်ပႆတၢင်းလႂ်။ ဢူဝ်ႈ ဢၢႆႈၸၢႆး လုၵ်ႈၽႂ်လႂ်။ လုၵ်ႈပေႃႈပိင်ႇၺႃႇဢေႃႈ။ ဢူဝ်ႈ မၼ်းပဵၼ်သင်လႃႇ ၼႆႉပၼ်မၼ်းဢဝ်မိူဝ်းလႃႇ မၼ်းတေၶႂ်ႈႁၢင်ႈဢဝ်မိူဝ်း။ ဢၼ်ၼႆႉ ပေႃႈမႄႈပိူၼ်ႈငိတ်ႈႁၢင်ႈႁေမဵဝ်းဢႃႈ။ ၼၼ်ႉ ၸွင်ႇႁၼ်ၶႃႈ။ ၵၢပ်ႈပၢၼ်လုၵ်ႈ ၵၢပ်ႈပၢၼ်လၢၼ် တေၸိူဝ်းၽႂ်ၵေႃႈလႆႈ တေၵႂႃႇၼွၼ်းႁိူၼ်းၽႂ်လႂ်ၵေႃႈလႆႈ တေၵႂႃႇၵိၼ်ၵႂႃႇယမ်ႉတီႈလႂ်ၵေႃႈလႆႈ။ ၵူၺ်းၼႃႇဝႃႈ ပေႃးၵၢပ်ႈပၢၼ်ပေႃႈထဝ်ႈမႄႈထဝ်ႈဝႃႈ ပေႃႈမႄႈၸဝ်ႈၵျေးၸူးဝႃႈ လႆႈၵႂႃႇမၢပ်ႇၵႂႃႇမႂ် လႆႈၵႂႃႇငိတ်ႈဢဝ်ပိူၼ်ႈဝႃႈ ၵႂႃႇၸိူဝ်းၶူဝ်းလဵင်းပိူၼ်ႈ ယွမ်းၶိုၼ်းၶႄႇၵႃႈပၼ်ဝႃႈ ၵမ်းၼၼ်ႉတႄႉ လုၵ်ႈလၢင်းလုၵ်ႈလၢၼ် ၵႂႃႇတၢင်းလႂ် ပေႃးဢမ်ႇမီးၼႃႈမီးတႃ မီးၵႃႈမီးၶၼ်ဢေႃႈ။ လုၵ်ႈလၢင်းလုၵ်ႈလၢၼ်ၼႆႉ မွင်ၵေႃႉႁၢင်ႈလီထူၼ်ႈ မွင်ၵေႃႉလဝ်းထူၼ်ႈ ႁဵၼ်းလိၵ်ႈႁဵၼ်းလၢႆးၶႅၼ်ႇထူၼ်ႈ ၵူၺ်းၼႃႇဝႃႈ ၵွပ်ႈပိူဝ်ႈဢၵျၢင်ႉၶွင်ပေႃႈၶွင်မႄႈ ၶွင်ပေႃႈထဝ်ႈမႄႈထဝ်ႈ ယႃႇတိၵ ပီႈလႄႈၼွင်ႉၶႃႈ ၵႂႃႇႁဵတ်းႁင်းပိူၼ်ႈ ၵႂႃႇႁႅမ်ႁင်းပိူၼ်ႈ ၵႂႃႇပီႉၵိၼ်ႁင်းပိူၼ်ႈ ၵႂႃႇမၢပ်ႇမႂ်ႁင်းပိူၼ်ႈ ၸႃႉၸိူဝ်းၼႆႉ ႁဵတ်းႁႂ်ႈပိူၼ်ႈလႆႈလူႉလႆႈသုမ်း ႁဵတ်းႁႂ်ႈၼႃႈႁိူၼ်းတႃယေးပိူၼ်ႈ လႆႈတႅၵ်ႇယၢႆႈယုင်ႈယၢႆႈ။ ၽူႈပဵၼ်လုၵ်ႈလၢင်းလုၵ်ႈလၢၼ်ၼႆႉ တေယူႇၼႂ်းဝၢၼ်ႈၼႂ်းၼႃး ပေႃးလီဢၢႆပိူၼ်ႈဢေႃႈ ပီႈၼွင်ႉႁဝ်းၶႃႈ။ လုၵ်ႈလၢင်းလုၵ်ႈလၢၼ် ပေႃးလႆႈပၢႆႈၵႂႃႇတၢင်ႇဝၢၼ်ႈတၢင်ႇမိူင်းသေလႄႈ ၵႂႃႇၼႂ်းၵႄႈၵၢင်ၵၢတ်ႇ ၵႄႈၵၢင်ပၢင်ပွႆး ပေႃးၶႂ်ႈတႅပ်းၶေႃးတူဝ်ၸဝ်ႈၵဝ်ႇ ၸွမ်းထွင်ႈထူင်ဢႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈႁၢင်ႈလီဢၢႆပိူၼ်ႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပၢၼ်ပဵၼ်ၵူၼ်း ႁႂ်ႈမီးတၢင်းသိုဝ်ႈယူဝ်း တေႃႇတူဝ်ၸဝ်ႈၵဝ်ႇ သိုဝ်ႈယူဝ်းတေႃႇၼႃႈႁိူၼ်း ၼႃႈၵၢၼ်ၼႃႈဝၢၼ်ႈ တေႃႇပီႈတေႃႇၼွင်ႉ တေႃႇပေႃႈတေႃႇမႄႈ တေႃႇလုၵ်ႈတေႃႇလၢင်းသေလႄႈ ဢူဝ်ႈ သိုဝ်ႈယဝ်ႉၵိၼ်မူတ်းၶႃႈ။ ၵူတ်ႉၼၼ်ႉၵိၼ်ႁိုင် ၵႅပ်ႉလဵဝ်ၵူၺ်း။ မွင်ပွၵ်ႈတီႈပိူၼ်ႈႁႂ်ႈႁဝ်းငိတ်ႈဢဝ်ၼၼ်ႉ ပိူၼ်ႈႁူႉ ၵူၺ်းၼႃႇ ပိူၼ်ႈဢမ်ႇၶႂ်ႈလၢတ်ႈၵႂၢမ်းသင် ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ပၢတ်ႇတေမႃး ယႃႇထၢင်ႇဢထၢင်ႇယႂ်ႇ တူဝ်ၵဝ်ၵႂႃႇၶိတ်းတူၵ်းႁူင် တူၵ်းႁၢႆမႃး တူၵ်းႁူၺ်ႈတူၵ်းလွႆ ယၢပ်ႇၽိုတ်ႇမႃး ယႃႇပေမီးၼႃႈမီးတႃ မႃးယွၼ်းတၢင်းၸွႆႈထႅမ်ပိူၼ်ႈထႅင်ႈ ၼၼ်ႉၼေႃႈၼေႃႈ ပီႈၼွင်ႉႁဝ်းၶႃႈ။ ဢမ်ႇလႆႈဝႃႈႁင်းၽႂ်လႂ်ၶႃႈ တွင်းဝႆႉလီလီၶႃႈ။ ၼုမ်ႇႁၢႆႇၸၢႆးယိင်းႁဝ်းၶႃႈ တၢင်းသိုဝ်ႈယူဝ်းဢၼ်ဝႃႈၼၼ်ႉ တေမီးၽွၼ်းလီတေႃႇၼႂ်းၵၢပ်ႈပၢၼ်ႁဝ်း ယူႇၸွမ်းၵၢပ်ႈၸွမ်းပၢၼ်ၵႂႃႇလႆႈသေလႄႈ ၼမ်ႉတွၼ်ႈၽွၼ်းလီၸႃႉၸိူဝ်းၼႆႉ တေတူၵ်းႁူင်ႈသႂ်ႇလုၵ်ႈလၢင်းႁဝ်းထႅင်ႈ။ လုၵ်ႈလၢင်းႁဝ်းတေယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၶဝ်တေယူႇၵႂႃႇဢႃႇယုမီး 60 ပီၼႄႇ 80 ပီၼႄႇ ၽွၼ်းလီတၢင်းသိုဝ်ႈယူဝ်းၸႃႉၸိူဝ်းၼႆႉ တေယူႇၸွမ်းၶဝ်တေႃႇၸူဝ်ႈတေႃႇပၢၼ်ၶႃႈ။ လုၵ်ႈလၢင်းလုၵ်ႈလၢၼ်ၶဝ်ၵေႃႈ တေဢမ်ႇတိုဝ်ႉတၼ်း တေဢမ်ႇဝႃႈယၢၵ်ႈ ဝႃႈယၢပ်ႇၵၼ်ၼေႃႈ။ ပၼ်ႁႅင်းၸႂ်တေႃႇၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈၼေႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ပဵၼ်ၵႂၢမ်းပူႇႁဝ်းၼၢႆးႁဝ်း လႆႈဢေႃးဝႃႇတ တႅမ်ႈဝႆႉၼႂ်းပပ်ႉ ၶပ်ႉဝႆႉပဵၼ် ၶေႃႈသင်ႇသွၼ်သုင်ႇမႃႉ တေလီတေၵျႃႉၼႆလႄႈ ယွၼ်းဢဝ်ၽၢၵ်ႇတွၼ်ႈထိုင်ပီႈၼွင်ႉတႆး ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ၵုမ်ႈၵွမ်ႈၼွမ်းဝႆႈ တေႃႇသြႃႇသမႃး ၽူႈယႂ်ႇၵူၼ်းလူင် ၽူႈၶႅၼ်ႇၽူႈလူင်ႉလႅၼ်ႇ ၵူႈၸဝ်ႈၵူႈပႃး ဢမ်ႇလႆႈထၢင်ႇလဵၵ်ႉထိမ်လူင်ၶႃႈ။ ၶႅၼ်းတေႃႈ ယႃႇလႆႈပဵၼ် ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ၵူဝ်လႆႈပဵၼ်တၢင်းမႃးသၢၼ်ၶတ်း တၢင်းလီတၢင်းမဵတ်ႉတႃႇ ႁဝ်းတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ လီသေဢွၼ်တၢင်းသေၵဝ်ႇ ၵၼ်တေႃႇတေႃႇၶႃႈဢေႃႈၼေႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပုၵ်ႈၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ဝၼ်းမိူဝ်ႈၼႆႉ မိူဝ်ႈၼႆႉ ဢမ်ႇပႆႇလီတေဢဝ်ပႅတ်ႈ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ပႅၵ်ႉသမ်ႉဝႃႈ ပဵၼ် 1 ၶမ်ႈၵေႃႈယဝ်ႉ။ မိူဝ်ႈၼႆႉ ပဵၼ်ပွၵ်ႈတေႃႇႁူး ဝၼ်းပုတ်ႉ ထီႉ 24 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ်ႁႃႈလွင်ႈ 1 ၶမ်ႈ ၼႂ်းဝၼ်းမိူဝ်ႈၼႆႉ ၸၢင်ႈၵႅဝ်ႈၶိုၼ်ႈသူႇလူင်းထမ်းၶႃႈ။ ယဝ်ႉၵေႃႈ ပၢႆပေႃး လိူၼ်ႁႃႈ ပဵၼ်လိူၼ်ၵိၵ်ႈ တေလႆႈလပ်းၵူပ်ႉ တေလပ်း 14 ၶမ်ႈ ၼႂ်းဝၼ်းဢၢင်ႇၵႃႇ ဝၼ်းၵၢၼ်း ထီႉ 7 ၼႂ်းလိူၼ်ႁူဝ်ထီႉႁႃႈ ပီႈၼွင်ႉထႆး ဢင်းၵိတ်ႉလႄႈၵလႃး လိူၼ်ႁႃႈ တေၵႂႃႇလပ်းဝၼ်းၼၼ်ႉ ပေႃးပဵၼ်ဝၼ်းပွၵ်ႈတေႃႇႁူး ဝၼ်းပုတ်ႉ ထီႉ 8 ဝၼ်းၼၼ်ႉၵေႃႈ တေပဵၼ် လိူၼ်ႁူၵ်းမႂ်ႇ ၶိုၼ်ႈ 1 ၶမ်ႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉၼၼ်ႉ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းလႆႈၵေႃႈမီးယူႇ။ ၵူၺ်းၼႃႇ ၸိူဝ်ႉၶိူဝ်းတႆးႁဝ်းၶႃႈ ပွၵ်ႈတေႃႇႁူး ဢၼ်ဝႃႈၼၼ်ႉ ၸိူဝ်ႉၶိူဝ်းတႆးႁဝ်း ပိူၼ်ႈလႄႇၵၼ် ႁႂ်ႈမီးပွႆး မႃႇသႃႇပၢင်သွမ်း ၽင်ၽီၽဝ် ၽီလဵင်ႉ ၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပွၵ်ႈတေႃႇႁူး ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်လႃႈလႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးမိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်း ဢမ်ႇလီတေၸဝ်ႈပုၵ်ႈႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇႁွင်ႇတၢင်းၼိူဝ် မၼ်းမူၺ်ႉလွင်ႈၶဝ်ႈ ဢမ်ႇလီတေၸဝ်ႈဝၢၼ်ႈၵႃႈ ၵိၼ်ၶဝ်ႈမႂ်ႇ ဢဝ်ၶဝ်ႈသႂ်ႇယေးသႂ်ႇလွင်ႈ ဢဝ်ၶဝ်ႈၼႂ်းယေးၼႂ်းလွင်ႈၵႂႃႇတမ် ဢမ်ႇလီႁဵတ်းၶႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ။ မိူဝ်ႈၼႆႉပဵၼ်ဝၼ်းမႁႃႇသရေႃးၵ ဝႃႇၸႃႇၼမ်ႉၵႂၢမ်း မီးတၢင်းသႅတ်ႈၸႃႇ ဢမ်ႇလီၸႂ်ႉဝႃႇၸႃႇၼမ်ႉၵႂၢမ်းၶိၼ်းၵၼ်ၼေႃႈ။ ႁိမ်ၵႅပ်ႉလဵဝ်ၶႃႈ မိူဝ်ႈၼၼ်ႉႁဝ်းတေမႃးယွၼ်းသူၶႃႈ လိူၼ်ၼၼ်ႉႁဝ်းတေမႃးသွင်ႇမင်ႇၵလႃႇသူ ၼမ်ႉၵႂၢမ်းၼႆႉ ပိူၼ်ႈႁွင်ႉဝႃႈ ယွၼ်းၶိၼ်းၵၼ်ဝႆႉ ဢမ်ႇလီႁဵတ်းၶႃႈ ပီႈၼွင်ႉႁဝ်းၶႃႈ။ ဝႃႇၸႃႇၼၼ်ႉ ဢမ်ႇမီးတၢင်းလီ ၼပ်ႉယမ်ၵူဝ်းၵွႆႇၼေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ ငိူင်ႉဝႄႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းလႆႈ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးဢၼ်သူၽေးၶိၼ်ယႃႉတဝ်ႈၵဝ်ႇ ၵွပ်ႈပိူဝ်ႈၶိင်ႇၼႃႇလီႇ ၵွင်မူင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇ ၼင်ႇပၢတ်ႈ 15 ၼင်ႇပၢတ်ႈသထေး ၸိုဝ်ႈဝႃႈ တေဝီႇယၢမ်း ယၢမ်းပဵၼ်မင်ႇၵလႃႇ တႃႇၶဝ်ႈႁူပ်ႉထူပ်း ၽူႈယႂ်ႇၵူၼ်းလူင် ယွၼ်းတၢင်းၸွႆႈထႅမ် မဵတ်ႉတႃႇဢီးလူ တေႃႇပူႇၵႄႇပူႇၵၢင်ႉ ဢုၵ်ႉၵထ ၽူႈယႂ်ႇၵူၼ်းလူင် ပေႃႈလဵင်ႉမႄႈလဵင်ႉ ပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး တေပဵၼ်ၽွၼ်းလီ တေႃႇတင်းသွင်ၽၢႆႇ။ ယုၵ်ႉၶိတ်ႉတူၵ်းသႂ်ႇ ၼင်ႇပၢတ်ႈႁူၵ်း ၸိုဝ်ႈဝႃႈ သႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ ၶပ်ႉၶူဝ်းၵုၼ်မႂ်ႇ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးလွင်ႈၽုၵ်ႇသွမ်ႈ မိူဝ်ႈၼႆႉ ဢဝ်မွၵ်ႇဢဝ်လူင်လႆႈလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ပႃး 16 လႅမ်ႈ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်းမၢၵ်ႇႁူဝ် ၶႅပ်းတိၼ်လႆႈလီဢေႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းလႆႈ မိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမျၢတ်ႈၼမ်ႉတွၼ်း မိူဝ်ႈၼႆႉ ဢမ်ႇပူၼ်ႉပၢၵ်ႇၼႆလႄႈ ၸိူဝ်းၸႃႉတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ပီႈၼွင်ႉႁဝ်းၶႃႈၼေႃႈ။ တႃႇတီႈတေတႆႈလႆႈၸမ်ၸမ်ၼႆႉၵေႃႈ မီးဝၼ်းသွၵ်ႉၵျႃႇၶႃႈ ဝၼ်းသုၵ်း ထီႉ 26 ပီႈၼွင်ႉႁဝ်းၶႃႈၼေႃႈ။ ဝၼ်းသုၵ်း ထီႉ 26 တၼင်းၼူၺ်ႇ ဝၼ်းတိတ်ႉ ထီႉ 28 တၼင်းလႃႇ ဝၼ်းၸၼ် ထီႉ 29 ဢၢင်ႇၵႃႇ ထီႉ 30 ပွၵ်ႈတေႃႇႁူး ဝၼ်းပုတ်ႉ ထီႉ 1 ၼႂ်းဝၼ်းတဵင်ႈငဝ်ႈၶဝ်ႈ ၼႂ်းႁႃႈလိူၼ် ပီႈၼွင်ႉထႆး ဢင်းၵိတ်ႉလႄႈၵလႃး သုၼ်ႇလၢပ်ႈၸုၵ်းလၢပ်ႈ တေတႆႈဢဝ် ဝၼ်းထီႉ 30 လႄႈ ဝၼ်းထီႉ 1 ၶႅမ်ႉလီၼႃႇၶႃႈ။ ၸိူဝ်းၸႃႉတေတႆႈ ဢဝ်ၸုၵ်းဢဝ်လၢပ်ႈ ပိုတ်ႇၽုၺ်ႇၼမ်ၵၢမ်ႇ ၵဵဝ်ႇၸတႃႇဝႃႇသၼႃႇ ၼင်ႇႁိုဝ်တေလႆႈႁူပ်ႉထူပ်း သုၼ်ႇလၢပ်ႈၸုၵ်းလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၸိူဝ်းၸႃႉဝႃႇသၼႃႇ ထုၵ်ႇၵုသူဝ်ႇ ထိုင်ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် လႆႈပုၵ်ႈၸေႃႇၵူဝ်းၵွႆႇ သူးတွင်းတိူင်း လႆႈတိူဝ်ႉထီႇတိူဝ်ႉႁူၺ်ႇၵၼ် ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ သၢႆၶၢဝ် ပေႃႈၸေးလေးပၢၼ်ၵဝ်ႇ လႆႈတီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ပေႃႈလုင်းၽူၼ်းၼၼ်ႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်းဝၢႆးၼႃးၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ တီႈၼၼ်ႈတီႈလဵဝ်ၵူၺ်းၶႃႈၼေႃႈ။ တၢင်းၼႂ်းပုၼ်ႉ ဢမ်ႇၸႂ်ႈ ပီႈၼွင်ႉႁဝ်းၶႃႈ။ တၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇၶႃႈ ၵႂႃႇတီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈၼေႃႈ။ ၸွမ်းၵၢၼ်ၸွမ်းၵျွင်း ၸွမ်းသႅင်ႇၶၢႆၶူဝ်းလူင် ၸႂ်လႃႈလႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃးၵေႃႈ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၶႃႈ။ ၶွင်တႄႉတႄႉ တီႈဝဵင်းၸဝ်ႈမႄႈၸႃႇမတေႇဝီႇ ပုၵ်ႈၸေႃႇတီႈၼၼ်ႈ ၼႂ်းဝဵင်းၸဝ်ႈမႄႈၼေႃႈ။ တၢင်းလွႆဢိၼ်းထၼူၼ်း သၼ်ပႃႇတွင်း ၸွမ်တွင်း မႄႈဝၢင်း တီႈၵျွင်းဝတ်ႉၽြႃးသီၸွမ်တွင်း ဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ။ ၶႅၼ်းတေႃႈ ႁႂ်ႈပီႈၼွင်ႉႁဝ်းၶႃႈ မႃးပုၵ်ႈၸေႃႇတီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ ယူႇတၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ႁိူၼ်းပေႃႈၼွႆႉပၼ် ပုၵ်ႈၸေႃႇတီႈၼၼ်ႈ။ တၢင်းလွႆတဝ်ႈတၢင်းႁွတ်ႈ ယူႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃ သေးယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းၼိူဝ်လွႆဢိၼ်းထၼူၼ်း မႄႈၼႃးၸွၼ်း မႄႈၸႅမ်ႇ မႄႈမႃးလႆး မႃးပုၵ်ႉၸေႃႇတီႈ မႄႈၸႅမ်ႇၶႃႈ။ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူးၵွပ်ႇလိၵ်ႈ ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင် ပီႈၼွင်ႉတၢင်းမွၼ်ႇၸႅမ်ႇ လႅၼ်လိၼ်မႄႈတႅင် ၵဵင်းလၢဝ် ၸႃႉၸိူဝ်းၼႆႉ မႃးပုၵ်ႉၸေႃႇတီႈမႄႈတႅင်ၶႃႈ တီႈႁိူၼ်းပေႃႈလဵင်ႉတွင် တီႈဝၢၼ်ႈၵျေႃႇလႄး ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉသေလႄႈ တေၵႂႃႇၺႃးတၢင်းၽႄတီႈၵျေႃႇလႄး ပူၼ်ႉတီႈၼၼ်ႈၵႂႃႇဢိတ်းလဵဝ်ၶႃႈ ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းမႄႈလိမ်းမႄႈတႅင် ပီႈၼွင်ႉႁဝ်းၶႃႈ တႃႇဝုၼ်ႇပုၼ်ႈၽွၼ်း ၼႂ်းၽွင်းယၢမ်းလိူၼ်ႁႃႈလွင်ႈ ၸိူဝ်းၸၢတ်ႈတေသိုဝ်ႉလူတ်ႉလႃးၵႃးၶီႇၵၼ် ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ပဵၼ်ပွၵ်ႈတေႃႇႁူးၼႆလႄႈ ၸိူဝ်းၸၢတ်ႈႁဝ်းၶႃႈ ပဵၼ်ၵူၼ်းလုၵ်ႈဝၼ်းပွၵ်ႈတေႃႇႁူး တင်းၵၢင်ဝၼ်းလႄႈၵၢင်ၶိုၼ်း ၵၢင်ၶိုၼ်းပိူၼ်ႈႁွင်ႉဝႃႈ ယႃႇႁူး ၸဵတ်းလုၵ်ႈဝၼ်း ပႅတ်ႇယႃႇႁူး ပီႈၼွင်ႉႁဝ်းၶႃႈၼေႃႈ။ ၵေႃႉၵိူတ်ႇပွၵ်ႈတေႃႇႁူးၵၢင်ဝၼ်း ၵိူတ်ႇၺႃးဝၼ်းပွၵ်ႈတေႃႇႁူးဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ၼၼ်ႉပိူၼ်ႈႁွင်ႉဝႃႈ ပွၵ်ႈတေႃႇႁူးၵၢင်ဝၼ်း။ သီလူတ်ႉလႃးၵႃးၶီႇ ၶူဝ်းၼုင်ႈၶူဝ်းဝႆႉ ထူင်ပႅၵ်ႉတိုၵ်းပႅၵ်ႉဝႃႈ တေႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းပွၵ်ႈတေႃႇႁူး ပိူၼ်ႈလႄႇၵၼ်ငိူင်ႉဝႄႈ သီၶွင်ႇ သီပိူၵ်ႇမၢၵ်ႇၸွၵ်းၶႃႈ။ ၼင်ႇႁိုဝ်ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်သွင်ၸႂ်ႉ ဢမ်ႇဝႃႈသီလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉၵေႃႈယဝ်ႉ လႄႇၵၼ်သုင်သွင်ၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ သီၶမ်း သီၵမ်ႇထဝ်ႈ သီၼမ်ႉထၢၼ်ၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေႁွမ်ပွင်ၼမ်လိူင်ႇလႆႈၸွမ်းမႃး လႄႇၵၼ်သုင်သွင်ၸႂ်ႉ သီမူၼ်ႈထဝ်ႈမူၼ်ႈၼုမ်ႇ သီၵမ်ႇထဝ်ႈ ပေႃးႁဝ်းမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ်ၼေႃႈ လႄႇၵၼ်သုင်သွင်ၸႂ်ႉ သီၶၢဝ် သီလမ် သီၶဵဝ် သီလိူင်ၼုမ်ႇ ၼႂ်းပွၵ်ႈတေႃႇႁူးၵၢင်ဝၼ်း။ ပေႃးၵိူတ်ႇပွၵ်ႈတေႃႇႁူးၵၢင်ၶိုၼ်း ၼၼ်ႉၵႂၢမ်းတႆးႁဝ်းၶႃႈ ႁွင်ႉဝႃႈပဵၼ်ဝၼ်းယႃႇႁူး။ ၵိူတ်ႇၺႃးဝၼ်းပွၵ်ႈတေႃႇႁူး ၵိူတ်ႇဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ၽၢႆႇၵၢင်ၼႂ် ဢွၼ်တၢင်း 6 မူင်း ၽၢႆႇၵၢင်ၶမ်ႈ ဝၢႆး 6 မူင်းၵၢင်ၶမ်ႈ တေႃႇပေႃးထိုင်ၵၢင်ၶိုၼ်းတဵင်ႈ ၼၼ်ႉပိူၼ်ႈႁွင်ႉဝႃႈ ပွၵ်ႈတေႃႇႁူးၵၢင်ၶိုၼ်းယႃႇႁူး။ လႄႇၵၼ်ငိူင်ႉဝႄႈ သီပိူၵ်ႇမၢၵ်ႇၸွၵ်းလႄႈသီၶမ်း ပေႃးသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇတေၸွမ်းမႃး လႄႇၵၼ်ၸႂ်ႉသုင်သွင် သီလမ် သီမူၼ်ႈထဝ်ႈမူၼ်ႈၼုမ်ႇ သီၼမ်ႉထၢၼ်ၼမ်ႉသၵျႃး ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေႁိူင်းၽိူင်းသႂ်ၸွမ်းမႃး လႄႇၵၼ်သုင်သွင်ၸႂ်ႉ သီလႅင် သီၼမ်ႉထၢၼ်ၼမ်ႉသၵျႃး တၢင်းမဵတ်ႉတႃႇတြႃးယူႇလူၺ်ႈၵၼ် လႄႇၵၼ်သုင်သွင်ၸႂ်ႉ သီၶွင်ႇ သီၵမ်ႇထဝ်ႈ သီသွမ်ႇထဝ်ႈသွမ်ႇၼုမ်ႇ ပေႃးပဵၼ်ပွၵ်ႈတေႃႇႁူးၵၢင်ၶိုၼ်းယႃႇႁူး။ ပွၵ်ႈတေႃႇႁူးၵၢင်ၶိုၼ်းယႃႇႁူး ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇဝၼ်းသဝ် ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႈတေႃႇႁူးၵၢင်ဝၼ်း။ ပေႃးပဵၼ်ပွၵ်ႈတေႃႇႁူးၵၢင်ဝၼ်း လႄႇၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၺႃး ဝၼ်းတၼင်းလႃး ဝၼ်းၸၼ်ၶႃႈ ပီႈၼွင်ႉႁဝ်းၶႃႈ။ ပၢႆပေႃးပွၵ်ႈတေႃႇႁူးၵၢင်ဝၼ်းၵေႃႈ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းထိုင်ၺႃး ၼႂ်းဝၼ်းပွၵ်ႈတေႃႇႁူးၵၢင်ၶိုၼ်းယႃႇႁူး ပဵၼ်ၼင်ႇၼႆၶႃႈ။ တၢင်းၵျၢင်ႉလီၵမ်လီငဝ်ႈႁၵ်ႉ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်း ၵူၼ်းသိုပ်ႇၵူၼ်းပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး လႆႈၸွႆႈၵၼ်သိုပ်ႇသၢၼ်တိုဝ်းၵမ် ၵျၢင်ႉၵမ်ၼပ်ႉယမ်ၸွမ်းၵၼ်မႃး ႁူဝ်ပွင်ပီလၢႆပၢၵ်ႇလၢႆႁဵင်ပီမိူင်းၵုၼ်ယဝ်ႉ။ ၵွပ်ႈပိူဝ်ႈဝႃႈ ပီတႆးႁဝ်းၵေႃႈပဵၼ် 2118 ၼီႈယဝ်ႉလူး။ မႃးၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ယဝ်ႉ ပဵၼ်ၽွၼ်းလီၼႃႇ တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ သၢႆၶႃႈႁဝ်း ပေႃႈၸေးလေး ပဵၼ်သၢႆမႁႃႇမဵတ်ႉတႃႇယႂ်ႇလူင် ႁဝ်းၶႃႈလႆႈႁူပ်ႉထူပ်းထိုင်ၺႃး ၵျၢင်ႉလီၵမ်လီၵူဝ်းၵႂၢႆႇ လႆႈႁၼ်ဢမျၢတ်ႈၼမ်ႉတွၼ်းၽွၼ်းလီမႃးၼႆလႄႈ ပေႃးႁဝ်းၶႃႈဢူမ်ဝႆႉမၼ်းတေႁၢႆ ၶၢႆဝႆႉတေယူႇ ၶၢႆဝႆႉပဵၼ်တူဝ်လိၵ်ႈတူဝ်လၢႆး ဝႃႇၸႃႇၼမ်ႉၵႂၢမ်းပဵၼ်ၶႅပ်းပဵၼ်ၶူၺ် တၢင်းရေႇတီႇယူဝ်ႇ တၢင်းဢွမ်လူမ်း တၢင်းဝီႇတီႇယူဝ်ႇ တၢင်းၼႃႈၾဵတ်ႉပုၵ်ႉ တၢင်းသူဝ်ႇသျႄႇၵေႃႈယဝ်ႉ လုၵ်ႈလၢၼ်ပီႈၼွင်ႉတႆး လႆႈလူလႆႈတူၺ်း လႆႈထွမ်ႇလႆႈယိၼ်း တင်းယိင်းတင်းၸၢႆး ပႃးၵၼ်ဝႄႈ တင်းမိူၵ်ႈတင်းလိူင်ႇသေလႄႈ ဢွၼ်ၵၼ်ပွင်ၵၢၼ်လီ ၵွင်းမုင်းၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း လုၵ်ႈလၢၼ်ပီႈၼွင်ႉတႆး ၼမ်ႉၵၢမ်ႇၵျူဝ်ႇၸတႃႇဝႃႇသၼႃႇ ႁိူဝ်ႈႁိူင်းပိူင်းသႂ် တူၵ်းယူႇတီႈလႂ် ၸွမ်းၽႃႇသႃႇလႂ် ဝၢၼ်ႈမိူင်းလႂ်ၵေႃႈ ႁဵတ်းတေႃႇၵေႃႇမၢၼ်ႇ သင်ႇတၼ်းယၼ်ၶိုၼ်ႈ မီးတၢင်းၸိုၼ်ႈသႃႇ မီးတၢင်းသႃႇယႃႇ သိူဝ်းၸႂ်ၶမ်းၼႂ် ဢမ်ႇလႆႈပႂ်ႉထႃႈတုၵ်းယွၼ်းၽႂ်ၵိၼ်သေလႄႈ ပိူၼ်ႈမီးၵိရိယႃႇတၢင်းပဵၼ်ၵူၼ်း 32 ယိူင်ႈ 32 ပိူင် ပီႈၼွင်ႉတႆးႁဝ်းၵေႃႈ မီးၸေႉၸုင်ႇမိူၼ်ၼင်ႇပိူၼ်ႈ ႁဵတ်းတေႃႇၵေႃႇမၢၼ်ႇ သင်ႇတၼ်းယၼ်ၶိုၼ်ႈ မွင်ၵေႃႉၵေႃႈ ပေႃးလႆႈႁိူၼ်းဢုတ်ႇႁိူၼ်းတႅၵ်ႇ မူႇၵႃႈလၢႆတႄႉ ပေႃႈလဵင်ႉတၢင်ႇႁၢင်ႈလူင်ၼႃႇ ပီႈၼွင်ႉႁဝ်းၶႃႈ။ ၼႆႉပိူၼ်ႈၵူဝ်းၵႆႇမႃး ဢမ်ႇၸႂ်ႈၵူဝ်းၵႆႇမႃး မိူဝ်ႈဝႃးမိူဝ်ႈသိုၼ်း ပီႈၼွင်ႉႁဝ်းၶႃႈ ပိူၼ်ႈၵူဝ်းၵႆႇမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ယဝ်ႉ မိူၼ်ၼင်ႇမႄႈလဵင်ႉတင်းမႄႈၸူဝ်ႈ ဢူဝ်ႈ ႁဝ်းတေသိုဝ်ႉပဵၼ်တီႈဢႃႈ တေသိုဝ်ႉတီႈမိူဝ်ႈလႂ် တွင်ႈထၢမ်ပေႃႈၸေးလေးတႃႇသေႇ။ ႁဝ်းၵႂႃႇသိုဝ်ႉပဵၼ်လွၵ်းယႂ်ႇ မႃးၽႄပဵၼ်လွၵ်းဢွၼ်ႇ လွၵ်းဢွၼ်ႇ ႁႂ်ႈပီႈၼွင်ႉတႆးႁဝ်း ပိူၼ်ႈလႆႈသိုဝ်ႉတီႈလိၼ်ၵၼ်ၶႃႈ။ ၶဝ်တေသိုဝ်ႉ ႁဝ်းၵေႃႈတွင်ႈထၢမ်တႃႇသေႇ ၼၼ်ႉၼေႃႈ။ မိူဝ်ႈလဵဝ်ၵေႃႈ လႆႈမီးတီႈယူႇတီႈၵိၼ်ၵၼ် ဢမ်ႇလႆႈၸွၼ်ၵိၼ်ၸွၼ်ယူႇလူး ၵေႃႈပဵၼ်ဢၼ်ၸူမ်းသိူဝ်းၸွမ်းၼေႃႈ။ မိူၼ်ၼင်ႇပီႈၼွင်ႉတၢင်းၶျႆးပရၵၢၼ် မိူင်းၽၢင်ၼႆႉ ပူႇၸေႃႇၵူႈၵၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လႆႈတီႈၼမ်ႉမေႃႇသၢဝ်ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး လုၵ်ႉမႄႈတႅင်ၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်းႁဝ်းၶႃႈ၊ ၵဵင်းလၢဝ်ၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း တီႈသႅင်ႇၸရိယႃႇသိင်ႇၵိူဝ်ႇ ပူႇၸေႃႇတီႈၼၼ်ႈၶႃႈ။ တၢင်းမိူင်းပၢဝ်ႉ ၼႂ်းဝဵင်းၼွၵ်ႈဝဵင်း ပူႇၸေႃႇလႆႈတီႈလဵဝ်ၶႃႈ၊ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇ ပူႇၸေႃႇလႆႈၼႂ်းဝဵင်းပဵင်းလူင်ၶႃႈ၊ တီႈသႅင်ႇၸိၼ်ႉၸႅင်ႈၸေႈ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႈပဵင်းလူင်ၼႆႉၶႃႈဢေႃႈ။ ပေႃးယူႇတၢင်းၼႂ်းဝဵင်း ဝဵင်းႁႅင် ပီႈၼွင်ႉတၢင်းမုင်ႈပွၵ်ႉ ၵွင်းလူမ်း သႅၼ်ႁႆ မႁႃႇထၢတ်ႈ ၸႃႉၸိူဝ်းၼႆႉၼေႃႈ၊ လုၵ်ႉတၢင်းၵွင်းလူမ်း မႁႃႇထၢတ်ႈ တေၵႂႃႇဝဵင်းၵဵင်းမႆႇ တေယူႇၽၢႆႇသၢႆႉမိုဝ်းႁဝ်းၶႃႈ၊ ပူၼ်ႉႁူင်းယႃၵႂႃႇ တေၵႂႃႇၺႃးသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်ၼၼ်ႉၵမ်းလဵဝ်ၶႃႈ။ တွင်ႈထၢမ်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး သႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း သႅင်ႇလႂ်ၶႃႈၼႃႇ၊ ပူႇၸေႃႇတီႈၼၼ်ႈ သႅင်ႇၼွင်ႉၼၢင်းပေႇ ဢေႃးရဝၼ်း ၸပ်းၵၼ်တင်းတီႈပိူၼ်ႈၵႅတ်းၶူၼ်ႁူဝ် တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ်ၶႃႈ လိူၼ်မူၼ်းမိူဝ်ႈဝႃးတႆႈယဝ်ႉ ပေႃႈၸေးလေး ယဝ်ႉၵေႃႈ တေၵႂႃႇပူႇၸေႃႇမႃးဝႆႉထႅင်ႈၶႃႈ။ ႁဝ်းၶႃႈယူႇယၢၼ်ၵႆဢေႃႈ ၼၼ်ႉၼႃႇ ပိူၼ်ႈၵႂႃႇပူႇၸေႃႇတီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၼၼ်ႉၶႃႈ။ ၵႂႃႇၵမ်းၵေႃႈ 10 ၸုမ်ႇ 20 ၸုမ်ႇ မေႃပေႃႈၸေးလေး ႁိူၼ်းယေးႁဝ်း ဢမ်ႇၵၢတ်ႇဢမ်ႇၵျႃႇၶႃႈ။ ၸမ်တေသဵင်ႈ ပူႇၸေႃႇမႃးဝႆႉတႃႇသေႇ လႆႈတႆႈတႃႇသေႇ လိူၼ်သၢမ်ပၢတ်ႈႁႃႈပၢတ်ႈ လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႇဢေႃႈ။ မိူဝ်ႈလဵဝ်မီးတီႈလိၼ်ယဝ်ႉၶႃႈ တေပူၵ်းႁိူၼ်း ၼႂ်းလိူၼ် 6 ၼႆႉယဝ်ႉဢေႃႈ။ ၸူမ်းသိူဝ်းၸွမ်းၶႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် ပူႇၸေႃႇၵူႈၵၢႆႇလႆႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမီးလူတ်ႉမႄႈၵႃးၶႃႈ မႄႈၶၸၢၼ် ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉ ပူႇၸေႃႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလွမ်မုၼ်ထူၼ်ၸႂ်ပၼ်ၼမ်ႉၵႂၢမ်းထႅင်ႈ ပီႈၼွင်ႉတၢင်းမႄႈသၢႆ ပီႈၼွင်ႉတၢင်းလမ်းပၢင်း ပီႈၼွင်ႉတၢင်းဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈ တၢင်းၵုင်းမႆႉသၵ်း ပီႈၼွင်ႉမႄႈႁွင်ႈသွၼ် ပီႈၼွင်ႉတၢင်းၶုၼ်ယူမ်း တုၵ်းယွၼ်းၵၼ်မႃး ၵႂၢမ်းၸၢႆးသၢႆမၢဝ်း ပိူၼ်ႈႁွင်ႉဝႃႈ ၵၢမ်ႇႁၢႆႉ လဵင်ႉမူ မူၵေႃႈတၢႆတင်းၶွၵ်ႈၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈဢေႃႈ 062 649 9249။ လဵင်ႉမူ မူၵေႃႈတၢႆတင်းၶွၵ်ႈ ထႅင်ႈၼိုင်ႈပွၵ်ႈ လဵင်ႉၵႆႇ ၵႆႇတၢႆႁႃ ငိုၼ်းမႄႈပႃႈ ဢၼ်တေပၼ်တိုၼ်း ငိုၼ်းမႄႈပႃႈ ဢၼ်တေပၼ်တိုၼ်း တေတႅၼ်းၶိုၼ်းၵေႃႈ သမ်ႉပဵၼ်ယၢပ်ႇယဝ်ႉ။ ဢဝ်မိုဝ်းတဝ်ႈ ၵၢင်ဝုၼ်ႇၵႂႃႇဝုၼ်ႇၶိုၼ်း ဝူတ်ႈပၢၼ်သိၼ် တဵၵ်းလႄႈလႆႈၶၢမ်ႇ လီဢၵျၢင်ႉၵေႃႈ ၵၢမ်ႇဢမ်ႇၸွႆႈပႃး လီဢၵျၢင်ႉၵေႃႈ ၵၢမ်ႇဢမ်ႇၸွႆႈပႃး ၶမ်ၶူင်ႁႃ ယဵၼ်ယဵၼ်မၢၵ်ႇၽိုၼ် ၵၢမ်ႇယုင်ႈတိုၼ်း ၼႆႉဢမ်ႇၶိုၼ်ႈသၢင်ႈ တူၺ်းမႄႈႁၢင်ႉ သမ်ႉထၢင်ႇပဵၼ်သၢဝ် ႁၼ်ၶၢဝ်ၶၢဝ်ၵေႃႈ ဢမ်ႇၸႂ်ႈၼမ်ႉၼူမ်း ႁၼ်ၶၢဝ်ၶၢဝ်ၵေႃႈ ဢမ်ႇၸႂ်ႈၼမ်ႉၼူမ်း ၵႂႃႇႁႃငူမ်း ပႃသမ်ႉၺႃးပူႇယဝ်ႉ။ လုၵ်ႉ ၸဝ်ႈၸဝ်ႈ ႁဵတ်းၵၢၼ်ႁဵတ်းငၢၼ်း ၸဝ်ႈလႄႈၼၢၼ်း ၶတ်းၸႂ်ၵႂႃႇထၢင်ႇ ငိုၼ်းမႄႈပႃႈ ထၢင်ႇတေလႆႈတႅၼ်း ငိုၼ်းမႄႈပႃႈ ထၢင်ႇတေလႆႈတႅၼ်း တိုၵ်ႉႁၢင်ႈႁႅၼ်း ငိုၼ်းသမ်ႉတူၵ်းၽႃႇၸႅတ်ႈ။ လဵင်ႉမူ မူၵေႃႈတၢႆတင်းၶွၵ်ႈ ထႅင်ႈၼိုင်ႈပွၵ်ႈ လဵင်ႉၵႆႇ ၵႆႇတၢႆႁႃ ငိုၼ်းမႄႈပႃႈ ဢၼ်တေပၼ်တိုၼ်း ငိုၼ်းမႄႈပႃႈ ဢၼ်တေပၼ်တိုၼ်း တေတႅၼ်းၶိုၼ်းၵေႃႈ သမ်ႉပဵၼ်ယၢပ်ႇယဝ်ႉ။ ဢဝ်မိုဝ်းတဝ်ႈ ၵၢင်ဝုၼ်ႇၵႂႃႇဝုၼ်ႇၶိုၼ်း ဝူတ်ႈပၢၼ်သိုၼ်း တဵၵ်းလႄႈလႆႈၶၢမ်ႇ မီးဢၵျၢင်ႉၵေႃႈ ၵၢမ်ႇဢမ်ႇၸွႆႈပႃး မီးဢၵျၢင်ႉၵေႃႈ ၵၢမ်ႇဢမ်ႇၸွႆႈပႃး ၶမ်ၶူင်ႁႃ ယဵၼ်ပဵၼ်မၢၵ်ႇၽိုၼ် ၵၢၼ်ယူႇတိုၼ်း ၼႆႉဢမ်ႇၶိုၼ်ႈသၢင်ႈ ဢေႃႈ တူၺ်းမႄႈႁၢင်ႈ သမ်ႉထၢင်ႇပဵၼ်သၢဝ် ႁၼ်ၶၢဝ်ၶၢဝ်ၵေႃႈ ဢမ်ႇၸႂ်ႈၼမ်ႉၼူမ်း ႁၼ်ၶၢဝ်ၶၢဝ်ၵေႃႈ ဢမ်ႇၸႂ်ႈၼမ်ႉၼူမ်း ၵႂႃႇႁၢင်ႈငူမ် ပႃႇသမ်ႉယၢပ်ႇယူႇယဝ်ႉ။ လုၵ်ႈၸဝ်ႈၸဝ်ႈ ႁဵတ်းၵၢၼ်ႁဵတ်းငၢၼ်း ၸဵဝ်းလႄႈၼၢၼ်း ၶတ်းၸႂ်ၵႂႃႇထၢင်ႇ ငိုၼ်းမႄႈပႃႈ ထၢင်ႇတေလႆႈတႅၼ်း ငိုၼ်းမႄႈပႃႈ ထၢင်ႇတေလႆႈတႅၼ်း တိုၵ်ႉႁၢင်ႈႁႅၼ်း ငိုၼ်းသမ်ႉတူၵ်းၽႃႇပႅတ်ႈ။ ဢေႃႈၶႃႈ ဢေႃႈၶႃႈ ၵၼ်တေႃႇတေႃႇၶႃႈ တေႃႇပေႃႈလုင်းႁဝ်းၶႃႈ တၢင်းဝဵင်းၵဵင်းႁၢႆး ပီႈၼွင်ႉႁဝ်းၶႃႈၼေႃႈ ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈ ၶွပ်ႈၶုၼ်မုၼ်တၢင်း ၵုင်ႇၵျေးၸူးယႂ်ႇယႂ်ႇၼမ်ၼမ်ၶႃႈ တီႈလႆႈၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈသျႄးပၼ် ၵူႈမိူဝ်ႈၵူႈဝၼ်းၶႃႈၼေႃႈ။ ၵၢမ်ႇႁၢႆႉ ပႅၵ်ႉသမ်ႉဝႃႈ မီးတၢင်းၵျၢမ်ႇမႃး ၶတ်းၸႂ်ပိင်ႇၺႃႇၺၢၼ်ႇလီတၢၼ်ႇလႂ်။ ၵူၼ်းႁဝ်း ပေႃးၵၢမ်ႇဢမ်ႇလီ ႁဵတ်းၶႃႈလႃႈ ၶတ်းၸႂ်ၵျၢမ်ႇမႃး ၶတ်းၸႂ်တၢၼ်ႇလႂ် မိူင်းပႆႇလႅင်း လိူၼ်ပႆႇဢွၵ်ႇ မိူင်းပႆႇလႅင်းဢွၵ်ႇႁိူၼ်း လိူၼ်ပႆႇဢွၵ်ႇ တမ်းပႆႇလႆႈၶဝ်ႈႁိူၼ်းၸႃႉ ၸိူဝ်းၼႆႉ ႁဵတ်းထူၼ်ႈႁႃထူၼ်ႈ 10 ပီ 20 ပီ 30 ပီ 40 ပီၵေႃႈ ပဵၼ်ဢၼ်ၵတ်ႉဢၼ်ၵျႃႉ ပေႃးႁဝ်းမေႃလူလွမ်လုမ်းလႃး ၼၢမ်ႇၵၢမ်ႇၵျူဝ်ႇၸတႃႇ ဝႃႇသၼႃႇ ပၢၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်း ထိုင်ၼပ်ႉယမ်လိူၼ်မႂ်ႇ ထိုင်မီးလိူၼ်မူၼ်း၊ ထိုင်ၼပ်ႉယမ်လိူၼ်လွင်ႈ ထိုင်မီးလိူၼ်လပ်း။ ပေႃးလိူၼ်လပ်း ပိူၼ်ႈၵေႃႈလေႉၵၼ်လွႆးၵျူဝ်ႇၵျူဝ်ႇပိူဝ်ႇပႅတ်ႈ၊ လိူၼ်မႂ်ႇမႃး ပိူၼ်ႈၵေႃႈလေႉၵၼ်ထပ်းထႅင်ႈ။ တၢင်းပဵၼ်ယူႇပၢၼ်ပဵၼ်ၵူၼ်း ၼင်ႇႁိုဝ်ၼၢမ်ႇၵၢမ်ႇၵျူဝ်ႇၸတႃႇ ဝႃႇသၼႃႇပၢၼ်ပဵၼ်ၵူၼ်း တေႁိုင်ပိူင်သႂ် ၵႃႇယမုတ်ႉသႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇၶေႃႈ ဢေႃးဝႃႇတ ပုတ်ႉထၵေႃးတမၽြႃး ၵုင်ႇမုၼ်ၵႃႇထႃႇ ဢႃႇၸရိယႃႇ တေထွင်ပိူင်ၺႃး ၼၢမ်ႇၵၢမ်ႇၵျူဝ်ႇၸတႃႇ ဝႃႇသၼႃႇ ၽူႈလႂ်ပုၵ်ႈၸေႃႇၵူဝ်ၵၢႆႇလူးၼေႃႈ။ ပီႈၼွင်ႉတၢင်းမႄႈသၢႆတႃၶီႈလဵၵ်း ပွင်ႇၸႂ်လီၶႃႈ။ ႁဝ်းၶႃႈတေပုၵ်ႈၸေႃႇၵူဝ်ၵၢႆႇတႆႈၵူႈလိူၼ်ဢေႃႈ၊ ၵႂႃႇပုၵ်ႈၸေႃႇလႆႈတီႈလဵဝ်ၵူၺ်းၶႃႈ တၢင်းမႄႈသၢႆၼေႃႈ။ ၵႂႃႇတီႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႈရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7။ ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပၢဝ်ႇ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ။ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ပီႈၼွင်ႉဝဵင်းၵဵင်းသႅၼ် သၢမ်ၸဵင်ႇၶမ်းၶႃႈဢေႃႈ။ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး ႁူမ်ႈလူၺ်ႈၵမ်တႅမ်ႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ်ၼေႃႈ ၵႂႃႇပုၵ်ႈၸေႃႇလႆႈတီႈလဵၼ်ႇႁႃႈၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇတၢင်းလဵၼ်ႇႁႃႈ တီႈယူႇၽၢႆႇၶႂႃမိုဝ်းႁဝ်းၶႃႈ ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ လဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႈၶၢႆပဵတ်ႈ ၶၢႆပဵတ်ႈၶၢႆၵူၺ်ၼၼ်ႉ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈၶႃႈဢေႃႈ။ ပီႈၼွင်ႉႁဝ်းၶႃႈ တၢင်းဝဵင်းၶျႆး ၵႂႃႇတီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 ၶႃႈ တီႈသဵၼ်ႈတၢင်းၵိဝ်ႈ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင်ၼၼ်ႉၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ။ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင် ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း တေလဵင်ႉၸဝ်ႈတီႈၸဝ်ႈတၢင်းၵၼ်လဵင်ႉ ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 26 ၶႃႈ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 28 ဝၼ်းတၼင်းလႃႇ ဝၼ်းတၼင်းလႃႇၼၼ်ႉ ပဵၼ် 6 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းၼၼ်ႉပဵၼ်ဝၼ်းႁူဝ်ဢွၵ်ႇ ၵူၺ်းၼႃႇဝႃႈ ၵႂႃႇလဵင်ႉၼႂ်းဝၼ်းဢၢင်ႇၵႃႇလႆႈၼေႃႈ ဝၼ်းဢၢင်ႇၵႃႇတီႈ 30 ၼၼ်ႉ လႆႈလီၶႃႈ ပီႈၼွင်ႉႁဝ်းၶႃႈ တႃႇလဵင်ႉၸဝ်ႈတီႈၸဝ်ႈတၢင်းၼေႃႈ။ သိုဝ်ႉလူတ်ႉလႃးၵႃးၶီႇ မီးဝၼ်းတီႈ 26 ဝၼ်းတီႈ 28 ဝၼ်းတီႈ 29 ဝၼ်းတီႈ 1 ဢၼ်ၼႆႉ တႃႇသိုဝ်ႉလူတ်ႉလႃးၵႃးၶီႇၵၼ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢႆးၼေႃႈ ၼႂ်းဝဵင်းၼွၵ်ႈဝဵင်း ပုၵ်ႈၸေႃႇၵူႈၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈ သႅင်ၼၢင်းသၢင်း ႁိူၼ်းၼၢင်းသၢင်း လုင်းလွင်ႈ လုင်းလွမ်ၶႃႈ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ တီႈသႅင်ၼၢင်းၵၼ်ယႃႇ ၸပ်းၵၼ်တင်းသႅင်ၼမ်ႉမၼ်း ၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်း ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ မီးမၢႆၽူင်း တွႆႇသၢႆမၢႆၽူင်း ၶိၼ်းၵၼ်ဢဝ်ၼေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ဢေႃႈ ၵႂႃႇတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ၵႂႃႇပုၵ်ႈၸေႃႇတီႈလႂ် ဢမ်ႇတၼ်းၶိုတ်း လွင်ႈၼၼ်ႉလွင်ႈၼႆႉ ပွင်ႇလႅင်းတီႈမၢႆၽူင်းၶဝ် ပေႃႈၸေးလေးပၢၼ်ၵဝ်ႇ ဢမ်ႇၼၼ်ၵေႃႈ ၽိတ်ႈမွၵ်ႇလၢတ်ႈပၼ် တီႈႁဝ်းၶႃႈၵႂႃႇပုၵ်ႈၸေႃႇၼေႃႈ တေႁႂ်ႈတပႄးတပၢၼ်း ၼႅတ်ႈၽိတ်ႈပၢင်း ၵႂႃႇဝႆႉပၼ် ႁႂ်ႈပီႈၼွင်ႉႁဝ်းၶႃႈ လႆႈၵူဝ်းၵႂၢႆႇၶွင်တႄႉတႄႉ လႆႈပုၵ်ႈၸေႃႇၶွင်တႄႉတႄႉ မႃးၵူဝ်းၵႂၢႆႇ။ မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ်ၼေႃႈ ၵႂႃႇလႆႈတီႈသႅင်ၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ် ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလွမ်မုၼ်တူၼ်ၸႂ်ပၼ် ပေႃႈထဝ်ႈ ယူႇတၢင်းမႄႈဝၢင်းၼေႃႈ ယဝ်ႉၵေႃႈ ပီႈၼွင်ႉႁဝ်းၶႃႈၼေႃႈ ယူႇတၢင်းလွႆသၵဵတ်း ပီႈၼွင်ႉတၢင်းဝဵင်းပႃႇပဝ်ႇ ပီႈၼွင်ႉတၢင်းမႄႈၸၼ် ယွၼ်းၵႂၢမ်းၵေႃႉၼႄတၢင်း ပီႈၼွင်ႉႁဝ်းၶႃႈၼေႃႈ သျႄးပၼ်ၼမ်ၼမ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢမ်ႇႁွၼ်ႇလႆႈမုင်ႈမွင်းမႃးၵေႃႈ ၸၢင်ႈလႆႈႁူႉၸၵ်းၵၼ် ၵေႃႉဢၼ်ၶဝ်ႈမႃးမီးၼႂ်းမၢၵ်ႇတႃၸႂ် ၽွင်းယၢမ်းမိူဝ်ႈယၢမ်းႁိူဝ်ႈယၢမ်းၵင်ႈ မႂ်းမႃးၼႄတၢင်းၸီႉပၼ် ၶွပ်ႈၸႂ်တၢင်ႇထိုင်ၵေႃႈမီးၸႂ်လီ ၵၢမ်ႇဢမ်ႇၸွႆႈမိူဝ်ႈသုမ်းႁၵ်ႉလႄႈ ႁူဝ်ၸႂ်ပဵၼ်ၸဵပ်းၼၼ်ႉ မႂ်းမေႃႁႂ်ႈၶႅၼ်းလုမ်းလႃးသိုပ်ႇယႃပၼ် ၽွင်းၸႂ်လႆႈၸပ်းမႆႈၸပ်းငဝ်ႈ မီးမႂ်းလႄႈၸႂ်လႅတ်းဢဝ် ႁူဝ်ၸႂ်ပီႈတူင်ႉၶိုၼ်းယဝ်ႉၼွင်ႉဢိူၺ်း။ ယၢမ်းမႃးလႆႈယူႇတီႈတႂ်ႈငဝ်ႈႁူမ်ႈမႂ်းသေ တေမိူဝ်းၵေႃႈ လွင်ႈၼူမ်ၸႂ်လဵၵ်ႉဢိူဝ်ႈ။ ၶႂ်ႈငိၼ်းသဵင်ၼၢင်းၼွင်ႉၵေႃႉလဵဝ် ၶႂ်ႈတူၺ်းၼႃႈၼၢင်းၼွင်ႉၵေႃႉလဵဝ် ၵွပ်ႈသင်လႆႈတေၶိုၼ်းဝူၼ်ႉၼႂ်းၸႂ်။ ဢမ်ႇပႆႇမႅၼ်ႈလွင်ႈဢိၼ်ဢၢၼ်းလႄႈ မိူဝ်ႈလႆႈၸႂ်တူၵ်းၼၼ်ႉ မႂ်းမေႃလၢတ်ႈၵႂၢမ်းမီးႁႅင်းသိုပ်ႇၸႂ်ပၼ် ၽွင်းၸႂ်လႆႈထူပ်းယၢၵ်ႈထူပ်းႁၢၼ် မီးမႂ်းလႄႈပေႃးႁတ်းႁၢၼ် ၸႂ်ဝၢၼ်လႄႈပၼ်တၢင်းႁႂ်ႈၸႂ်ယႂ်ႇ။ ဢမ်ႇႁွၼ်ႇလႆႈမုင်ႈမွင်းမႃးၵေႃႈ ၸၢင်ႈလႆႈႁူႉၸၵ်းၵၼ် ၵေႃႉဢၼ်ၶဝ်ႈမႃးမီးၼႂ်းမၢၵ်ႇတႃၸႂ် ၽွင်းယၢမ်းမိူဝ်ႈယၢမ်းႁိူဝ်ႈယၢမ်းၵင်ႈ မႂ်းမႃးၼႄတၢင်းၸီႉပၼ် ၶွပ်ႈၸႂ်တၢင်ႇထိုင်ၵေႃႈမီးၸႂ်လီ ၵၢမ်ႇဢမ်ႇ ၸွႆႈမိူဝ်းသုမ်းႁၵ်ႉလႄႈ ႁူဝ်ၸႂ်ပဵၼ်ပဵတ်းၼၼ်ႉ မႂ်းမေႃႁႂ်ႈၶႅၼ်းလုမ်းလႃး သိုပ်ႇယႃပၼ် ၽွင်းၸၢႆးလႆႈၸပ်းမႆႉၸပ်းငဝ်ႈ မႂ်းၵပ်းၸႂ်ၸၢႆးလႅတ်းဢဝ် ႁူဝ်ၸႂ်ပီႈတူင်ႉၶိုၼ်းယဝ်ႉၼွင်ႉဢိူၺ်း။ ယၢမ်းမႃးလႆႈယူႇတီႈတႂ်ႈငဝ်ႈႁူမ်ႈမႂ်းသေ တေမိူဝ်းၵေႃႈ လွမ်လွမ်ၸႂ်လဵၵ်ႉဢိူၺ်း။ ၶႂ်ႈငိၼ်းသဵင်ၼၢင်းၼွင်ႉၵေႃႉလဵဝ် ၶႂ်ႈတူၺ်းၼႃႈၼၢင်းၼွင်ႉၵေႃႉလဵဝ် ၵွပ်ႈသင်လႆႈတေၶိုၼ်းဝူၼ်ႉၼႂ်းၸႂ်။ ဢမ်ႇပႆႇမႅၼ်ႈလွင်ႈဢဵၼ်ဢၢၼ်းလႄႈ မိူဝ်ႈလႆႈၸႂ်တူၵ်းၼၼ်ႉ မႂ်းမေႃလၢတ်ႈၵႂၢမ်းမီးႁႅင်းသိုပ်ႇၸႂ်ပၼ် ၽွင်းၸၢႆးလႆႈထူပ်းယၢၵ်ႈထူပ်းၽၢၼ် မီးမႂ်းလႄႈပေႃးႁတ်းၽၢၼ် ၸႂ်ဝၢၼ်လႄႈပၼ်တၢင်းႁႂ်ႈၸႂ်ယႂ်ႇ။ ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်းၼမ်ႉၸႂ် ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၢၵ်ႇႁူဝ်ၸႂ်ပီႈၼွင်ႉတႆးၼေႃႈ လႆႈထွမ်ႇၼွမ်းၵႂၢမ်းပုၵ်ႈၼႆႉ ဢဵၼ်ႁႅင်းမၼ်းၵေႃႈ ဢလူဝ်ႇလူဝ်ႇလူဝ်ႇ ၼမ်တူဝ်ႈတွၼ်ႈၶိုၼ်ႈမႃး တၢင်းႁၵ်ႉတၢင်းပႅင်းၵေႃႉၼႆႉ တၢင်းတေႃႇၵၼ် မၼ်းဢမ်ႇၸႂ်ႈဝႃႈ မီးလွင်ႈ ယိင်းလႄႈၸၢႆး ၸၢႆးလႄႈယိင်း မၢဝ်ႇသၢဝ်မဵဝ်းလဵဝ် ဢမ်ႇၸႂ်ႈလူးၼေႃႈ။ ပီႈၼွင်ႉႁဝ်းၶႃႈ ပေႃႈမႄႈလုၵ်ႈၵၼ်ၼႆႉ ၽူဝ်လႄႈမေး မေးလႄႈၽူဝ် ယႃႇတိၵႃႇ တႆးၵေႃႉတႆးသေႈ ယူႇၼႂ်းၵႄႈၵၢင်ၼႃႈၵၢၼ်လဵဝ်ၵၼ်ၼႆႉ ႁႅင်းၸႂ်ဢၼ်ဝႃႈၼၼ်ႉ ဢယေးယႂ်ႇၼႃႇၼေႃႈ။ ၽၢႆႇၼိုင်ႈႁိူဝ်ႉ ၽၢႆႇၼိုင်ႈဢူၼ်ႈ ၽၢႆႇတီႈမီးဢဵၼ်ႁႅင်း တၢင်းပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇၼမ်သေၼႆၵေႃႈ ၸီႉၼႄပၼ်သဵၼ်ႈတၢင်း ၵေႃႉၼႄတၢင်း ဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈ ၼႄႁႂ်ႈပိူၼ်ႈႁၼ်တၢင်းပွင်ႇၸႅင်ႈလႅင်းလီ ဢမ်ႇၸႂ်ႈဝႃႈ ၼႄပၼ်တၢင်းၶိတ်းတူၵ်းႁူၺ်ႈတူၵ်းလွႆ ပႃးၵၼ်ၵိင်ႇလူင်းႁူၺ်ႈၶမ်ၵုင် ၼုၵ်ႉၵူမ်ႈၼုၵ်ႉဢုင်ယူႇတႃႇသေႇ ဢမ်ႇၸႂ်ႈလူးၼေႃႈ။ ၼႄပၼ်တၢင်းၶိုၼ်ႈယႂ်ႇ တၢင်းႁိူဝ်ႈႁိူင်းပိူင်းသႂ်ၶႃႈ ပီႈၼွင်ႉဝဵင်းလမ်းပၢင်းဢေႃႈ။ ၽိတ်ႈပၢင်းပုၵ်ႈၸေႃႇၵႂႃႇဝႆႉပၼ်ယဝ်ႉၼေႃႈ။ ၽိတ်ႈပၢင်းၶွင်တႄႉတႄႉ ပႃးၵၼ်ၵႂႃႇပုၵ်ႈၸေႃႇလႆႈ ၼႂ်းဝဵင်းလမ်းပၢင်း တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်း တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်းၼႃႇ ၵျွင်းၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ။ မိူဝ်ႈၽူႈၵျွင်းဝတ်ႉၽြႃးသိင် ၸွင်ႇၽုၺ်ႇ ပေႃႈၸေးလေး ၽုၺ်ႇဢေႃႈ ပီႈၼွင်ႉႁဝ်းၶႃႈ ၵႂႃႇပုၵ်ႈၸေႃႇလႆႈၼေႃႈ။ တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈ တႃႇတီႈတေတႆႈပႅတ်ႈၵၼ် ၼႂ်းဝၼ်းလိူၼ်လပ်း ၼႂ်းလိူၼ်ႁႃႈလပ်းၼေႃႈ။ ၸိူဝ်းၸႃႉတေလွႆးၵဵဝ်ႇဢၼ်ၵဵဝ်ႇပိူဝ်ႉ ၸိူဝ်းၸႃႉၵိူတ်ႇပီမႃႉၶၢမ်ႇ ဝၼ်းမႃႉၶၢမ်ႇ ၼမ်ႉၵၢမ်ႇဢူၼ်ပိူဝ်ႉ တႆႈပႅတ်ႈလိူၼ်ႁႃႈလပ်းၼေႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈႁႃႈ ႁွင်ႈတီႈႁႃႈ ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢဵၼ်ႁႅင်းတၢင်းတူဝ် ဢဵၼ်ႁႅင်းတၢင်းၸႂ် ဢဵၼ်ႁႅင်းတၢင်းပၢႆးဝူၼ်ႉ ဢဵၼ်ႁႅင်းတၢင်းလွင်ႈပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ပၢၼ်ပဵၼ်ၵူၼ်း ဢယေးယႂ်ႇၼႃႇၶႃႈ ပီႈၼွင်ႉႁဝ်းၶႃႈ။ ႁဝ်းပဵၼ်ပေႃႈပဵၼ်မႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း လုၵ်ႈလၢင်းလုၵ်ႈလၢၼ်ႁဝ်း မီးဢဵၼ်ႁႅင်းတၢင်းတူဝ်ၸႂ် ပၢႆးဝူၼ်ႉ တၢင်းပိင်ႇၺႃႇၺၢၼ်ႇ ယႃႇပေလိုမ်းၶႃႈ ပၼ်ႁႅင်းၸႂ်တေႃႇၵၼ်ၼေႃႈ။ ပေႃႈႁဝ်းမႄႈႁဝ်း ပေႃႈထဝ်ႈမႄႈထဝ်ႈ ပိူၼ်ႈမီးဢဵၼ်ႁႅင်းတၢင်းၸႂ်ၼႆၵေႃႈ ႁဝ်းယႃႇလိုမ်းပၼ်ဢဵၼ်ပၼ်ႁႅင်းတေႃႇၵၼ်ၶႃႈ။ ၶိူင်ႈၸၢၵ်ႈလူတ်ႉလႃးၵႃးၶီႇ ပိူၼ်ႈတၢင်းလူႉ ပိူၼ်ႈတၢင်းၵွႆ ပိူၼ်ႈတၢင်းလႆႈမေး ၵူၼ်းႁဝ်းၵေႃႈမိူၼ်ၼင်ႇၵၼ်ၼေႃႈ။ ႁဝ်းၵိၼ်ၶဝ်ႈၵိၼ်ၼမ်ႉ ပီႈၼွင်ႉႁဝ်းၶႃႈၼေႃႈ မၼ်းၵေႃႈတေမီးႁိူဝ်ႉမီးဢူၼ်ႈ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉပီႈၼွင်ႉတၢင်းမိူင်းတႆးၼေႃႈ တၢင်းလွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ တွင်ႇၵျီး လၢႆးၶႃႈ မိူင်းၵိုင် ပုၵ်ႈၸေႃႇၵပ်းသိုပ်ႇ ပုၵ်ႈၸေႃႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼၼ်ႉဢေႃႈ။ ၵဵင်းတွင်းၵႃလိ ၵုၼ်ႁဵင်ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ လႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇတီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉ တၢင်းမိူင်းတႆးၼေႃႈ။ မိူဝ်ႈၽုၵ်ႈ ၵွပ်ႈပိူဝ်ႈပဵၼ်ၵျႃႇသပတေး ဝၼ်းၽတ်း တီႈ 25 ၼႂ်းလိူၼ်ႁူဝ်တီႈ 4 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ ပီႈၼွင်ႉတႆးႁဝ်း တေပဵၼ်လိူၼ် 5 လွင်ႈ 2 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးၶမ်းငူးယႂ်ႇ။ ၵေႃႉၵိူတ်ႇပီၼၵႃးၶမ်းငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၵဵင်းမႆႇ တူင်ႇဝဵင်း ၸႄႈဝဵင်းမိူင်းၵဵင်းမႆႇ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် တီႈႁဝ်းၶႃႈၵႂႃႇပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် ပႃးၵၼ်ၵႂႃႇ ၵူမ်ႈၵွမ်ႈၼွမ်းဝႆႈလႆႈ။ ပေႃးပဵၼ်လိူၼ် 5 ပဵၼ်လိူၼ်မႃႉၶမ်ႈ ၶွင်ၵူၼ်းလုၵ်ႈဝၼ်း ၵျႃႇသပတေးလႄႈၸၼေႇ ၸၼေႇလႄႈၵျႃႇသပတေး ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ် တေၸႃႉႁဵတ်းႁႅင်း ႁူပ်ႉထူပ်းထိုၵ်ႇၺႃး။ ၵျႃႇတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း မိူဝ်ႈၽုၵ်ႈပဵၼ်ဝၼ်းပႅတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတေၸႃႉႁဵတ်းႁႅင်းငိူင်ႉဝႄႈ ဢမ်ႇလီတေၸႃႉတႄႇၼႃႈႁိူၼ်းတႃယေးလႄႈ သိုဝ်ႉသတ်းလဵင်ႉ ၽႂ်လႂ်လႃႇလီႁဵတ်းၵႂႃႇ တေလူႉႁၢႆတၢႆပႅတ်ႈၵၼ်ၶႃႈ။ ယုၵ်ႉၵိတ်ႉတူၵ်းသႂ်ႇၼင်ႇပၢတ်ႈသၢမ် ၸိုဝ်ႈဝႃႈ မရၼယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်ၶႃႈ။ တၢင်းတီႈဢမ်ႇလီတူၵ်းသႂ်ႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ။ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ဢမ်ႇလီႁဵတ်းပွႆးသိုပ်ႇၸတႃႇ တေႃႇဢႃႇယုဢသၢၵ်ႈပၼ်ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး။ ၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉပႃး ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႉဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉလူင်းၼႃႈၵၢၼ်မႂ်ႇပႃး ၸိူဝ်းၸႃႉၵႂႃႇပုၵ်ႈၸေႃႇတဵၼ်းမႃးဝႆႉ မိူဝ်ႈၽုၵ်ႈ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇ မင်ႇၵလႃႇပၼ်ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ၶႅၼ်းတေႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ တၢင်းမၢၵ်ႈမီးသေလႄႈ ပဵၼ်ၸဝ်ႈၶွင်ငိုၼ်းၶမ်းပိတ်ႉၸေး ၼမ်လိူင်ႇတိူင်ႇၵၢဝ်ႇ လွင်ႈလႂ်သၼ်ႇတႃႉၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်း တီႈလႆႈယွၼ်းသူးတွင်းတိူင်ႇၵၢဝ်ႇႁႃထိုင်ယူႇတႃႇသေႇ တေႃႈၼႆႉၵႂႃႇၼႃႈ ၶႅၼ်းတေႃႈႁူပ်ႉထူပ်းၺႃးသေလႄႈ ႁႂ်ႈတၢမ်ၸေးၸိမ်တၢင်းယူႇလီမၢၵ်ႈမီး ငိုၼ်းၶမ်းၼမ်လိူင်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၵႃႈမွၼ်ႇတီႈၸႂ် တူၵ်းလိုၼ်းၵႂႃႇယဝ်ႉ မိူဝ်ႈတိုၵ်ႉဢၢၼ်းႁၵ်ႉသူၼင်ႈယူႇ ပိူၼ်ႈဢွၼ်ၵၼ်ဝႃႈ ၼၢင်းမီးၸူႉယဝ်ႉ ဢမ်ႇထိုၵ်းၸၢႆးပီႈႁၵ်ႉယဝ်ႉ။ ၸႂ်ပီႈတေလွမ်လွမ်သေ ဢၢၼ်းႁၵ်ႉၼွင်ႉတေႃႇသူယဝ်ႉ ၵွပ်ႈပိူဝ်ႈတၢင်းႁၵ်ႉၸၢႆးၼႆႉ ဢၢၼ်းဝႆႉတႃႇသူၵေႃႉလဵဝ် ၵၢမ်ႇဢမ်ႇထိုၵ်းၼႆၵေႃႈ ၸႂ်ႁၵ်ႉဢမ်ႇႁၢႆ လွမ်ႁၵ်ႉသိမ်းဝႆႉၼႂ်းၸႂ်။